ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၵ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈသႂ်ႇတီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်ႇလႆႈၼႆႉ ၵတ်ႉၵႃႈလႄႈ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇ။ ၵေႃႈပွင်ႇဝႃႈ ႁဝ်းယင်းပႆႇတၢႆတိူဝ်ႉ။ ပေႃးမိူဝ်ႈလႂ်လႄႈ မၼ်းၵိုတ်းယဝ်ႉၼႆ မၼ်းဢွၵ်ႇၶိုၼ်း၊ မၼ်းဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းလႄႈသင်၊ ၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းလႄႈသင်၊ ပွင်းယဝ်ႉၼႆ မၼ်းဝႅပ်ႈၶိုၼ်းလႄႈသင်၊ ဝႅပ်ႈယဝ်ႉၼႆ မၼ်းပွင်းၶိုၼ်းလႄႈသင်ၼႆၵေႃႈ ဝႃႈမၼ်းတေတၢႆ။ ၵွပ်ႈပိူဝ်ႈၼၼ်ၼႃႇ တၢင်းၼႃႈၼႆႉ ဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဢမ်ႇဝူင်ႈၼိုင်ႈၵေႃႈဝူင်ႈၼိုင်ႈ၊ ဢမ်ႇလိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ဢမ်ႇပီၼိုင်ႈၵေႃႈပီၼိုင်ႈ၊ မၼ်းတိုၼ်းတေတၢႆဢႃႈ။ ႁဝ်းၵိူတ်ႇမႃးၵေႃႈ ၵွပ်ႈပိူဝ်ႈ ဢၵျွင်းၵိူတ်ႇ ဢၵျူဝ်းၼႆႉ ၸင်ႇတေထဝ်ႈ။ ႁဵတ်ႇႁၢၵ်ႈငဝ်ႈဢၵျွင်းထဝ်ႈ ၽွၼ်းဢၵျူဝ်းၼႆႉ ႁူႉဝႃႈမၼ်းတေၸဵပ်း ပဵၼ်ယေႃးၵႃႇ။ ၵွပ်ႈပိူဝ်ႈဝႃႈ ႁဵတ်ႇငဝ်ႈဢၵျွင်းၼၼ်ႉၼႆႉ မၼ်းပဵၼ်လွင်ႈတၢင်းယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆၵေႃႈ ၽွၼ်းဢၵျူဝ်းမၼ်းၼၼ်ႉၼႆႉၵေႃႈ ႁူႉဝႃႈ မၼ်းတိုၼ်းတေတၢႆ။ ၵူၺ်းၵႃႈ တၢႆယဝ်ႉၼႆၼႆႉ ႁဝ်းတေမေႃတၢႆဢႃႈ ဢမ်ႇမေႃတၢႆ၊ ႁဝ်းသမ်ႉလႆႈႁဵတ်းသင်ဝႆႉ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈ။ မိူဝ်ႈၶၢဝ်းယၢမ်း ၸင်ႇဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈ ႁေႃးဝႆႉတီႈၼႂ်းပုတ်ႉထဝႃႇၸႃႇၼၼ်ႉ ယႃႇပေယူႇလူၺ်ႈၵႂၢမ်းပမႃႇတ ႁႂ်ႈယူႇလူၺ်ႈၵႂၢမ်းဢပမႃႇတ ဢမ်ႇလူင်ဢမ်ႇလိုမ်းဝႃႈ။ ၵွပ်ႈပိူဝ်ႈမၼ်းၵိူတ်ႇမႃးယဝ်ႉလႄႈ ႁူႉဝႃႈမၼ်းတိုၼ်းတေထဝ်ႈ။ ထဝ်ႈဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ 60 70 80 90 100 ၵူၺ်းဝႃႈထဝ်ႈ မၼ်းဢမ်ႇၸႂ်ႈၼႃႇ။ မၢင်ပွၵ်ႈႁဝ်းတေဢမ်ႇပွင်ႇ ႁဝ်းထၢင်ႇဝႃႈ ပေႃးထဝ်ႈၼႆႉ ပေႃးဢမ်ႇႁူဝ်ႁွၵ်ႇ ၼင်ဢမ်ႇႁဵဝ်ႇ လင်ဢမ်ႇၵူင်ဢမ်ႇငေႃးၼၼ်ႉၼႃႇ ပိူၼ်ႈပႆႇႁွင်ႉထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼိုင်ႈၵေႃႈထဝ်ႈဢႃႈ၊ ၵိူတ်ႇမႃးလိူၼ်ၵေႃႈထဝ်ႈလိူၼ်ဢႃႈ၊ ၵိူတ်ႇမႃးပီၵေႃႈထဝ်ႈပီဢႃႈ၊ ၵိူတ်ႇမႃး 10 ပီၵေႃႈ ႁူႉဝႃႈထဝ်ႈ 10 ပီဢႃႈ၊ ၵိူတ်ႇမႃး 20 ပီ 30 40 50 ပီၵေႃႈ ႁူႉဝႃႈထဝ်ႈဢႃႈ။ ၵပ်းၵၢႆႇလူၺ်ႈလွင်ႈယေႃးၵႃႇတၢင်းပဵၼ်ၼၼ်ႉၼႆႉ ဢမ်ႇၸႂ်ႈဝႃႈထဝ်ႈမႃးၵွႆႈပဵၼ် ဢမ်ႇၸႂ်ႈ။ ပေႃးမၼ်းၶႂ်ႈပဵၼ် 11 ၵေႃႈပဵၼ်ဢႃႈ၊ 21 ၵေႃႈပဵၼ်ဢႃႈ၊ 30 ၵေႃႈပဵၼ်ဢႃႈ၊ 40 50 ၵေႃႈပဵၼ်ဢႃႈ။ မၼ်းဢမ်ႇပႂ်ႉဝႃႈ 60 70 80 ဢႃႈ ၵွႆႈပဵၼ် ဢမ်ႇၸႂ်ႈ။ မၼ်းတိုၼ်းၵိုၵ်းမႃးၸွမ်း။ မၼ်းပဵၼ်ထမ်ႇမတႃႇၶွင်မၼ်း။ ပေႃးမၼ်းၵိူတ်ႇၵေႃႈႁူႉဝႃႈထဝ်ႈ၊ ထဝ်ႈႁူႉဝႃႈပဵၼ်၊ ပဵၼ်ၵေႃႈႁူႉဝႃႈတၢႆၼႆ ၸင်ႇဝႃႈ မိူဝ်ႈဢၼ်ႁဝ်းယင်းဢမ်ႇပႆႇတၼ်းထဝ်ႈတႄႉတႄႉၼႃႇၼႃႇတိူဝ်ႉၼၼ်ႉၼႆၵေႃႈ ဢၼ်လႂ်ႁဝ်းဢမ်ႇပႆႇၶတ်းၸႂ်ၼႆ ၶတ်းၸႂ်ႁဵတ်းႁႂ်ႈမၼ်းလႆႈ၊ ဢၼ်လႂ်ႁဝ်းယင်းဢမ်ႇပႆႇႁတ်းၼႆၵေႃႈ ႁဝ်းၵေႃႈႁတ်းႁႂ်ႈမၼ်းသၢင်ႇထုၵ်ႇ။ ဢၼ်ထုၵ်ႇလီႁတ်း ထုၵ်ႇလီယွမ်းဢဝ်ဢသၢၵ်ႈသၢႆၸႂ်ႁဝ်းလႅၵ်ႈဢဝ်ၼႆႉ ၵၢၼ်ဢၼ်ႁဝ်းမႃးႁဵတ်းၵၢၼ်တြႃး ၵၢၼ်ဝိပသ်သၼႃႇၼႆႉ ဢၼ်ၼႆႉထုၵ်ႇလီလႅၵ်ႈဢဝ်သဵင်ႈသဵင်ႈဢႃႈ ပေႃးမၼ်းလႅၵ်ႈလႆႈ။ ၵွပ်ႈပိူဝ်ႈတၢင်းၼႃႈတႄႉ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ ႁဝ်းတိုၼ်းတေတၢႆ။ တွၼ်ႈၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢႃႇယု 80 ၼၼ်ႉၼႃႇ မၼ်းၸဝ်ႈၵေႃႈဢဝ်ၼိပ်ႉပၢၼ်ႇၵႂႃႇ ၶဝ်ႈၵႂႃႇတီႈပဵၼ်ဢၼုပတိသေႇသၼိပ်ႉပၢၼ်ႇ။ ႁဝ်းၼႆႉ သမ်ႉတေလႆႈယူႇထၢင်ႇၵႃႈႁိုဝ်၊ တေတၼ်းထိုင်မိူဝ်ႈၽုၵ်ႈႁႃႉ ဢမ်ႇထိုင်ႁႃႉ၊ တေတၼ်းထိုင်ဝူင်ႈၼႃႈႁႃႉ ဢမ်ႇထိုင်ႁႃႉ၊ တေတၼ်းထိုင်လိူၼ်ၼႃႈႁႃႉ ဢမ်ႇထိုင်ႁႃႉ၊ သမ်ႉတေတၼ်းထိုင်ပီၼႃႈႁႃႉ ဢမ်ႇထိုင်ႁႃႉ ႁဝ်းၵေႃႈဢမ်ႇႁူႉလႆႈ။ ပေႃးမၼ်းၶႂ်ႈပဵၼ် မၼ်းၶႂ်ႈပေႃႇမႃး ဝႃႈၼၼ် ဢမ်ႇမီးၽႂ်လၢမ်းလႆႈၼႃႇၵေႃႈ။ ယေႃးၵႃႇၼႆႉ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ၼႆႉ ယေႃးၵႃႇၸႂ်ၼႆႉ 32၊ ယေႃးၵႃႇသူပ်းၼႆႉ 32၊ ယေႃးၵႃႇတူဝ်ၼႆႉ 32။ ပေႃးဝူၼ်ႉတၢင်းလင် ဢတိတ်ႉၵႃႇလ ပူၼ်ႉမႃးၼႆသင်၊ ပၸ်ႉၸုပၼ်ႇလႄႈသင် ဢၼႃႇၵၢတ်ႈတၢင်းၼႃႈၼၼ်ႉလႄႈသင် ပေႃးမႃးႁူႉၸူးၼႆႉ ပဵၼ်ယေႃးၵႃႇ 108။ တီႈတႄႉမၼ်းၵေႃႈ မၼ်းၼိုင်ႈပဵၼ်ယေႃးၵႃႇၵူႈဝၼ်းဝၼ်းၼႃႇ။ ဢၼ်ႁဝ်းတွင်ႉမႆႈၶႂ်ႈယၢၵ်ႇၶဝ်ႈၵေႃႈ မၼ်းပဵၼ်ယေႃးၵႃႇၶႂ်ႈၵိၼ်ၶဝ်ႈ၊ ၶႂ်ႈယၢၵ်ႇၼမ်ႉၵေႃႈ မၼ်းပဵၼ်ယေႃးၵႃႇတၢင်းပဵၼ်ၶႂ်ႈၵိၼ်ၼမ်ႉ။ တီႈတႄႉၼႆႉ ယေႃးၵႃႇတၢင်းပဵၼ်ၼၼ်ႉ မၼ်းတိုၼ်းပဵၼ်ဝႆႉယူႇသေႇသေႇ။ မႅင်းမၼ်းတိုၼ်းမီးၼႂ်းတွင်ႉၼႂ်းသႆႈႁဝ်းဝႆႉယူႇသေႇသေႇ။ ၵွပ်ႈပိူဝ်ႈၼၼ်ၼႆႉ ယေႃးၵႃႇတၢင်းၸဵပ်းတၢင်းမႆႈတၢင်းၶႆႈတၢင်းၼၢဝ်ၼၼ်ႉ ၶွင်ဝႃႈ ဢၵျွင်းဝၼ်းလင် ႁဝ်းလႆႈႁဵတ်းသင်ဝႆႉ ႁဝ်းဢမ်ႇႁူႉ။ ၸွင်ႇဝႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃးၼႆႉၼႆႉ ဢမ်ႇမီးၽႂ်ပူၼ်ႉလႆႈ ဢမ်ႇမီးၽႂ်လွတ်ႈလႆႈ။ တီႈပိုင်ႈဢိင်ၼၼ်ႉ သမ်ႉတေမီးသင်လႃႇ။ ဢၼ်ပိုင်ႈဢိင်လႆႈ ဢၼ်တႄႉတႄႉၼၼ်ႉၼႃႇ ပိုင်ႈဢိင်ဢၼ်လႆႈဢၼ်သုင်သုတ်း ၼၼ်ႉၵေႃႈ လိူဝ်သေဝႃႈ ၵၢၼ်ဝိပသ်သၼႃႇ ၵၢၼ်ဢၼ်ႁဝ်းမႃးပွႆႇၽႃႈဝၢင်းတူဝ် ဝၢင်းၸႂ် ဝၢင်းဝေႇတၼႃႇလႆႈ။ ပေႃးႁဝ်းဢမ်ႇမေႃဝၢင်းတူဝ် ဝၢင်းၸႂ် ဝၢင်းဝေႇတၼႃႇလႆႈၼႆၵေႃႈ ၸႂ်ႁဝ်းၼႆႉ မၼ်းတေပိဝ်၊ ၸႂ်ၼႆႉ မၼ်းတေလိင်ႇၵႂႃႇလွင်ႈဢၵုသူဝ်ႇပၢႆးၼမ်၊ လွင်ႈၵၢၼ်လီတူဝ်ၸဝ်ႈၵဝ်ႇ လႆႈႁဵတ်းသင်ဝႆႉၼႆၵေႃႈ မေႃလိုမ်းပႅတ်ႈမူတ်းဢႃႈ။ လႆႈႁဵတ်းၵၢၼ်လီၵေႃႈ ၸွင်ႇဝႃႈ ၵၢၼ်တီႈႁဝ်းမႃးၼင်ႈတြႃးၼၼ်ႉ ပေႃးႁဝ်းၶၢမ်ႇၸဵပ်း ၶၢမ်ႇတုၵ်ႉၶၼမ်ၵႃႈႁိုဝ် ဢထိထၢၼ်ႇႁဝ်းဢမ်ႇလူႉ ၼႆႉပွင်ႇဝႃႈ မၼ်းပဵၼ်ၼမ်ႉတွၼ်း တႃႇဝၼ်းၼႃႈထႃႈပၢႆမႃးၼၼ်ႉ။ ပေႃးမၼ်းပဵၼ်လႄႈတၢႆၵမ်းလဵဝ်ၵေႃႈလီယူႇ။ ၵူၺ်းၵႃႈ ပေႃးမၼ်းလႆႈၶၢမ်ႇဝေႇတၼႃႇ ပဵၼ်ယေႃးၵႃႇတၢင်းၸဵပ်းတၢင်းမႆႈ ယေႃးၵႃႇတၢင်းၼႂ်း လႄႈသင်ၼႆ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယေႃးၵႃႇမၢင်ၸိူဝ်ႉမၢင်လွင်ႈၼၼ်ႉ ႁူႉဝႃႈယႃၵေႃႈတိုၼ်းတေတၢႆ ဢမ်ႇယႃၵေႃႈတိုၼ်းတေတၢႆဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိုင်ႈဢိင်ၵိူဝ်းလီလႆႈတႄႉတႄႉၼၼ်ႉ လိူဝ်သေတူဝ်ၸဝ်ႈၵဝ်ႇ လိူဝ်သေတြႃး တီႈဢၼ်ႁဝ်းလႆႈၽိုၵ်းဝႆႉ ၵူႈဝၼ်းၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်းၼႆႉ။ ၵွပ်ႈပိူဝ်ႈႁဝ်းဢမ်ႇႁူႉလႆႈ ၵၢမ်ႇဢၵျွင်းဝၼ်းလင်ၼႆႉ ႁဝ်းလႆႈႁဵတ်းသင်ဝႆႉၼႆႉ ႁဝ်းဢမ်ႇႁူႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၸႂ်ႉၵၢမ်ႇ ဢမ်ႇလႆႈၸႂ်ႉၵၢမ်ႇ တေဢမ်ႇလႆႈႁပ်ႉဢၵုသူဝ်ႇၵၢမ်ႇ ဢၼ်ႁဝ်းလႆႈႁဵတ်းဝႆႉၼၼ်ႉ။ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေတတ်းၵၢမ်ႇ။ ၵၢမ်ႇၶၢဝ်ၵေႃႈတတ်းဢႃႈ ၵၢမ်ႇလမ်ၵေႃႈတတ်းဢႃႈ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉၵေႃႈတတ်းဢႃႈ။ ၸွင်ႇဝႃႈ တႃႇတေပေႉၵၢမ်ႇ တတ်းၵၢမ်ႇလႆႈၼႆႉ လိူဝ်သေၵၢၼ်ဝိပသ်သၼႃႇ။ ဢၼ်ႁဝ်းၸွမ်းၵၢမ်ႇယူႇၼႆႉ ၵွပ်ႈပိူဝ်ႈဝႃႈ ႁၵ်ႉတူဝ်ၵူဝ်တၢႆ ၵွပ်ႈပိူဝ်ႈႁႂ်ႈတူဝ်ၸဝ်ႈၵဝ်ႇၼႆႉ ၶႂ်ႈယူႇမူၼ်ႈ ၶႂ်ႈယူႇပျေႃႇ ၶႂ်ႈမၢၵ်ႈမီးလီပဵၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈပဵၼ်ၵူၼ်းလီၽီမျၢတ်ႈ။ ဢၼ်ၼႆႉ ပွင်ႇဝႃႈ မၼ်းယင်းတိုၵ်ႉၸွမ်းၵၢမ်ႇ မၼ်းပႆႇတတ်းၵၢမ်ႇလႆႈ။ ပွင်ႇဝႃႈ ၵၢၼ်ဝိပသ်သၼႃႇ ဢၼ်ႁဝ်းမႃးၸုၼ်ႉယုၵ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ ပွင်ႇဝႃႈ ႁဝ်းတတ်းၵၢမ်ႇ။ တေႃႈၼင်ႇ ၶၼ်ႇထႃႇႁႃႈပိူင် တီႈဢၼ်မၼ်းၵိုၵ်းမႃးၸွမ်းႁဝ်းၼႆႉၼႆၵေႃႈ ႁဝ်းယင်းမေႃၸုၼ်ႉမေႃၽႃႈဝၢင်းလႆႈၼႆႉ ပွင်ႇဝႃႈ ဢၼ်ၼႆႉ မၼ်းပဵၼ်လၢႆးလဵဝ် တႃႇတေတတ်းၵၢမ်ႇလႆႈၼႆႉ။ ၸွင်ႇဝႃႈ ၵၢၼ်ဢၼ်လီႁဵတ်းဝႆႉမိူဝ်ႈၼႆႉၼႆႉ ယႃႇပေပႂ်ႉထႃႈမိူဝ်ႈၽုၵ်ႈ ယႃႇပေပႂ်ႉထႃႈဝူင်ႈၼႃႈ လိူၼ်ၼႃႈ ပီၼႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ မိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းပေႃးၽၢၼ်ႇပူၼ်ႉၵႂႃႇ။ ဢၼ်ၼႆႉၵေႃႈ လႆႈဝႃႈ မၼ်းပဵၼ်ၼမ်ႉတွၼ်းၽွၼ်းလီ တႃႇဝၼ်းၼႃႈမႃး။ ၸွင်ႇဝႃႈ ၼႂ်းၶၢဝ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉ ႁဝ်းလူဝ်ႇၶတ်းၸႂ် ၵွပ်ႈပိူဝ်ႈႁဝ်း ဢမ်ႇမီးၽႂ်တႃႇတေလိူၵ်ႈၵိူတ်ႇလႆႈလူး။ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၵေႃႈ ပေႃးႁဝ်းလိူၵ်ႈၵိူတ်ႇလႆႈယူႇသေတႃႉၼႆၵေႃႈ တႃႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ။ ၸွင်ႇဝႃႈ ၽႂ်ၵေႃႈၵူဝ်ၼႃႇ ၵၢမ်ႇမၼ်းဝႃႈၼၼ်။ ဢၼ်ဝႃႈၵၢမ်ႇ ၵၢမ်ႇမၼ်းဝႃႈၼၼ် မၼ်းလီၵူဝ်ၼႃႇလူး။ ဢၵုသူဝ်ႇၵၢမ်ႇမၼ်းဝႃႈၼၼ် မၼ်းလီၵူဝ်ၼႃႇၼႃႇ ၵၢမ်ႇလမ်မၼ်းဝႃႈၼၼ်။ ႁဝ်းႁဵတ်းသင်ဝႆႉတၢင်းလင် ႁဝ်းဢမ်ႇႁူႉၼႃႇ။ ၵႃႈၼႆႉ ပေႃးႁဝ်းဢမ်ႇမီးပိုၼ်ႉထၢၼ် တႃႇတေပွႆႇၽႃႈဝၢင်းတတ်းၵၢမ်ႇလႆႈၼႆၼႆႉ ႁဝ်းၵေႃႈသမ်ႉတေလႆႈႁပ်ႉၽွၼ်းဢၵျူဝ်းၵၢမ်ႇ ဢၼ်ႁဝ်းလႆႈႁဵတ်းဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ တႃႇတေတတ်းၵၢမ်ႇလႆႈၼၼ်ႉၼႆႉ တေလႆႈပိုင်ႈဢိင်လိူဝ်သေဝေႇတၼႃႇ တီႈလူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅမ် ဢၼ်ၼႆႉမၼ်းပဵၼ်သၽႃႇဝယုၵ်ႈထၢတ်ႈ တီႈမၼ်းမီးလွင်ႈတၢင်းၸဵပ်းၵႅၼ်ႇတူင်ႉတွၼ်ႇ ၼိတ်ႉသၢၼ်ႇသၼ်ႇဝႆယူႇၼႆႉ ၼႆႉမၼ်းပဵၼ်သၽႃႇဝယုၵ်ႈထၢတ်ႈ ပဵၼ်ယုၵ်ႈၶၼ်ႇထႃႇၵေႃႈဝႃႈ။ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ပေႃးမႃးယေႃႈတႄႉ မၼ်းမီးသွင်ၵၼ်ၼႃႇ ယုၵ်ႈလႄႈၼၢမ်ႇ ယုၵ်ႈထၢတ်ႈၼၢမ်ႇထၢတ်ႈၵၼ်ၼႃႇ။ ၼၢမ်ႇၼၼ်ႉၵေႃႈပဵၼ်ဝိၺ်ႇၺၢၼ်ႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ သီႇပိူင်ၼၼ်ႉ မႃးယေႃႈၼႆႉပဵၼ်ၼၢမ်ႇဢၼ်လဵဝ်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်ၵၼ်ယူႇ ၵူႈဝၼ်းၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ၵွပ်ႈပိူဝ်ႈႁဝ်း ၽိုၵ်းတႃႇတေၸုၼ်ႉၶၼ်ႇထႃႇ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉၼႃႇ ႁဝ်းတေလႆႈၽိုၵ်း ႁဝ်းတေလႆႈႁတ်းၸုၼ်ႉ။ ပေႃးႁဝ်းၸုၼ်ႉၽိုၵ်းၽႃႇဝၢင်းလႆႈယဝ်ႉၼႆၵေႃႈ ၵၢမ်ႇတူဝ်ၼၼ်ႉၼႆႉ မၼ်းတေတူၵ်းပႅတ်ႈဢႃႈ ဢၵုသူဝ်ႇၵၢမ်ႇမၼ်းဝႃႈၼႃႇ။ ၽႂ်ၵေႃႈဢမ်ႇသူႈတွင်းမုင်ႈမွင်းၶႂ်ႈပဵၼ်ၼႃႇ။ ႁဝ်းဝႃႈပဵၼ်ၵူၼ်းမႃး ၼႂ်းၽဝၸၢတ်ႈပၢၼ်ၼႆႉ ပဵၼ်ယေႃးၵႃႇ ၸဵပ်းတီႈၼိုင်ႈ ပေႃႇတီႈၼိုင်ႈ ပဵၼ်တီႈၼိုင်ႈ ပေႃႇတီႈၼိုင်ႈ ႁဵတ်းၵႂႃႇႁဵတ်းမႃး လၢမ်းၵႂႃႇတင်းတူဝ် ဢၼ်ၼႆႉၵေႃႈ မၼ်းပဵၼ်တုၵ်ႉၶဝေႇတၼႃႇဢၼ်ၼိုင်ႈ။ ၵူၺ်းၵႃႈ တုၵ်ႉၶမၼ်းမိူၼ်ၸိူင်ႉၼႆၵူၺ်းတႄႉ မၼ်းယင်းဢမ်ႇလီၵူဝ်။ ဢၼ်လီၵူဝ်ၼၼ်ႉ ပေႃးႁဝ်းၵႂႃႇတူၵ်းဢပႄႇသီႇၽုမ်ႇမိ ၵႂႃႇတူၵ်းၼႃးလၢႆးၼႆသင် ၵႂႃႇပဵၼ်ပဵၵ်ႉတႃႇၼႆသင် ၵႂႃႇပဵၼ်ဢသုရၵၢႆႇၼႆသင် ၵႂႃႇပဵၼ်သတ်းတိရိတ်ႉသၢၼ်ႇၼႆသင်ၼႆႉ တုၵ်ႉၶလႄႈၼႆႉ ပၢၵ်ႇပုၼ်ႁဵင်ပုၼ်မိုၼ်ႇပုၼ်သႅၼ်ပုၼ်လၢၼ်ႉပုၼ်မၼ်း ႁႃတီႈသိူဝ်းၸႂ်ၼႆႉ ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈၵေႃႈဢမ်ႇမီး။ တေဢဝ်ၵုသူဝ်ႇတီႈလႂ်မႃးၸွႆႈၵေႃႈ ဢမ်ႇၸၢင်ႈဢဝ်ၸွႆႈ။ ပေႃးမိူဝ်ႈလႂ်လႄႈ ဢၵုသူဝ်ႇၵၢမ်ႇၸဝ်ႈၵဝ်ႇ တီႈဢၼ်လႆႈႁဵတ်းဝႆႉၼၼ်ႉ မၼ်းပႆႇသဵင်ႈၼႆၵေႃႈ တိုၼ်းတေလႆႈၶၢမ်ႇတိၵ်းတိၵ်း။ ပေႃးတၢႆယဝ်ႉၼႆ သမ်ႉၵိူတ်ႇမႃးၶိုၼ်း သမ်ႉလႆႈၶၢမ်ႇၶိုၼ်းထႅင်ႈ။ မၢင်ၵေႃႉၵေႃႈ ထုၵ်ႇၽီၼႃးလၢႆးၼၼ်ႉ ထုပ်ႉထုပ်ႉပေႃႉပေႃႉတီတီ။ မၢင်ၵေႃႉ ၶိုၼ်ႈၵႂႃႇပဵၼ်တူၼ်ႈၼၢမ်တူၼ်ႈသင် မႃလႅၼ်ႈၶိုၼ်ႈၵႂႃႇၵၢပ်ႈ ၼူၵ်ႉလႅင်ႉၶိုၼ်ႈၵႂႃႇၵၢပ်ႈ ၸိူဝ်းၼၼ်ႉ မၼ်းၵေႃႈယဝ်ႉတႄႉဝႃႈ ဢၵုသူဝ်ႇၵၢမ်ႇ ဢၼ်ႁဝ်းလႆႈႁဵတ်းဝႆႉၼၼ်ႉ မၼ်းမီး မၼ်းၽိတ်းမွၵ်ႈၵႃႈႁိုဝ်ၼႆ။ မၢင်ၵေႃႉ ပေႃးႁၼ်ၼမ်ႉၼႆ ပေႃးၵႂႃႇၵိၼ် သမ်ႉယဵၼ်းပဵၼ်ၼမ်ႉလိူတ်ႇၼမ်ႉမႆႈ ယဵၼ်းပဵၼ်ၼမ်ႉလဵၵ်းၼမ်ႉတွင်း။ ပေႃးမႆႈပူၼ်ႉတီႈၼႃႇၼႆ ပေႃးၶႂ်ႈဝႅၼ်တူၵ်းၼမ်ႉၼႆ လုၵ်ႉပဵၼ်ၾႆးပႅတ်ႈသဵင်ႈသဵင်ႈ။ ၼႃးလၢႆးၼႆႉ မၼ်းလီၵူဝ်လီၵၢင်ႇၼႃႇလူး။ ဢၼ်ၼၼ်ႉၼႆႉ တေတုၵ်ႉၶၵေႃႈ ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းဢမ်ႇၶႂ်ႈၵႂႃႇၵိူတ်ႇတီႈၼၼ်ႈယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ၵၢပ်ႈဢၼ်မိူဝ်ႈလဵဝ်ၼႆႉ ၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ယႃႇပေၵူဝ်မၼ်း။ ဢၼ်ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ ၸိူဝ်းၼၼ်ႉၼႃႇ မၼ်းပဵၼ်သၽႃႇဝရုပ်ႈထၢတ်ႈဢၼ်ၼိုင်ႈၵူၺ်း၊ မၼ်းပဵၼ်ရုပ်ႈၶၼ်ႇထႃႇ၊ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းၵေႃႈ ဢမ်ႇၸႂ်ႈ။ သၽႃႇဝ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉၼႆႉၵေႃႈ မၼ်းၵေႃႈပဵၼ်ၼၢမ်ႇတူဝ်လဵဝ်ၵူၺ်း၊ မၼ်းပဵၼ်ၼၢမ်ႇထၢတ်ႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႈသၼ်ႇဝႆၶူမ်းတႆႇ ၼႆႉပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မႆႈဢၼ်ၵတ်းယူႇၼၼ်ႉၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆးၼႆႉ ဢၼ်ၼၵ်းဢၼ်ၶႅင် ဢၼ်ဢူၼ်ႈဢၼ်ဢွၼ်ႇၼၼ်ႉၼႆႉ ပဵၼ်ပထဝီထၢတ်ႈ ထၢတ်ႈလိၼ်။ ဢၼ်ၸပ်းယၢႆႈ ဢၼ်ၸိုမ်းယွတ်ႇပဵၼ်လူႉၼၼ်ႉ ၼႆႉပဵၼ်သၽႃႇဝထၢတ်ႈၼမ်ႉ။ ၼႆႉၵေႃႈ မၼ်းတိုၼ်းႁဵတ်းႁၢင်ႈသၢင်ႈပွင် ႁဵတ်းၵၢၼ်ယူႇသေႇသေႇ။ ဢၼ်ႁဝ်းၵႂႃႇႁူႉ ၸၵ်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႈၼၼ်ႉၵေႃႈ မၼ်းပဵၼ်ၼၢမ်ႇထၢတ်ႈဢၼ်ၼိုင်ႈၵူၺ်း။ မၼ်းဢမ်ႇမီးယၢင်ႇတႄႉ။ ဢၼ်ဝႃႈယုမ်ႇဝႃႈပဵၼ်ၸႂ်ႁဝ်းၸဵပ်းႁဝ်းတႄႉ မၼ်းဢမ်ႇမီးတႄႉ။ မၼ်းပဵၼ်သၽႃႇဝရုပ်ႈလႄႈၼၢမ်ႇ။ ပေႃးၽႄတိုၼ်းတႄႉ မၼ်းမီးၶၼ်ႇထႃႇႁႃႈပိူင်ၼႆႉ ဢၼ်ႁဵတ်းႁၢင်ႈသၢင်ႈပွင်။ ၸင်ႇဝႃႈ ဢၼ်တုၵ်ႉၶလိူဝ်သေ ဢၼ်မီးလႆႈမႃးၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းၵေႃႈဢမ်ႇမီးဢၼ်တႅၵ်ႈၶႃႈဝႃႈ။ ၵွပ်ႈပိူဝ်ႈၼၼ် ပေႃးႁူႉဝႃႈမၼ်းပဵၼ်တုၵ်ႉၶယဝ်ႉၼႆၸိုင်ၼႆႉၵေႃႈ ႁဝ်းဢမ်ႇထုၵ်ႇလီၵႂႃႇတိတ်းၸပ်းၵပ်းမၼ်း၊ ႁဝ်းထုၵ်ႇလီၸုၼ်ႉၽႃႈဝၢင်းပႅတ်ႈမူတ်းမူတ်းသဵင်ႈသဵင်ႈ။ ၼႂ်းၶၼ်ႇထႃႇႁႃႈပိူင်ႁဝ်းၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉယႃႇ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ ၵဝ်လူႇပၼ်ၽြႃးတြႃးသင်ႇၶႃႇယဝ်ႉဢႃႈ။ မၼ်းၶႂ်ႈၸဵပ်းမႃးပၢၼ်တၢႆၼႆၵေႃႈ ၵဝ်တိုၼ်းတေဢမ်ႇမႅၼ်ႈဢၢၼ်းတႃႇတေၽိုၼ်ႉတေၼိုင်တေတူင်ႉထႅင်ႈယဝ်ႉဢႃႈ။ ပေႃးႁဵတ်းၸိူင်ႉၼႆယူႇတိၵ်းတိၵ်း ၽိုၼ်ႉယူႇၸိူင်ႉၼႆတိၵ်းတိၵ်း ၵတိသဵတ်ႈၸႃႇၼၼ်ႉၼႆၵေႃႈ မီးယူႇၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ မၼ်းတေပဵၼ်ၼမ်ႉတွၼ်းၽွၼ်းလီ တႃႇဝၼ်းၼႃႈထႃႈပၢႆမႃး။ ဢမ်ႇသင်ႇထုၵ်ႇမႃးၼႆၵေႃႈ မၼ်းတေတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ။ ပေႃးတတ်းၶၢတ်ႇပႅတ်ႈယဝ်ႉၵေႃႈ တုၵ်ႉၶတိပုင်ႇ ဢၼ်ဝႃႈၼၼ်ႉ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးလၢႆးၼၼ်ႉၼႆႉ မၼ်းတေလပ်းၵႂႃႇ။ ပေႃးမၼ်းလပ်းၵႂႃႇယဝ်ႉၵေႃႈ မၼ်းၶၢမ်ႇၼႂ်းၽဝၸၢတ်ႈၼႆႉ မၼ်းပဵၼ်ႁိုဝ်ၵေႃႈ ပေႃးမၼ်းတၢႆၵႂႃႇၼႂ်းၽဝၸၢတ်ႈၼႆႉၵေႃႈ ႁူႉဝႃႈမၼ်းတေၶိုၼ်ႈၵႂႃႇပဵၼ်သုၵတိပုင်ႇ ၶိုၼ်ႈမိူင်းၽီ တေႃႇထိုင်ႁွတ်ႈမိူင်းသၢင်ၵေႃႈ ဢဝ်ၼိပ်ႉပၢၼ်ႇ မၼ်းတိုၼ်းတေဢမ်ႇပွၵ်ႈၶိုၼ်းမႃးတၢင်းလင်။ ဢၼ်ၼႆႉၵေႃႈ ၵွပ်ႈပိူဝ်ႈမၼ်းပဵၼ်ၶေႃႈဢၼ်လမ်ႇလွင်ႈ ပုၼ်ႈတႃႇဢၼ်ႁဝ်းႁႃး ၶႂ်ႈဢွၵ်ႇပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်။ ၵွပ်ႈပိူဝ်ႈၼၼ်ၼႃႇ ၽူႈဝႃႈၵိူတ်ႇမႃးၵေႃႈတေတၢႆၵူၺ်း၊ တႃႇတၢႆမိူဝ်ႈလဵဝ်ၼႆႉ တေလီလိူဝ်သေတေတၢႆဝၼ်းၼႃႈ။ ၼင်ႈမိူဝ်ႈလႂ်ၵေႃႈ ႁႂ်ႈၸႂ်တၢႆမၼ်းပေႃးၵိူတ်ႇ၊ ႁႂ်ႈႁဝ်းပေႃးႁတ်းၸုၼ်ႉတူဝ်ၸုၼ်ႉၸႂ်လႆႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ ႁဝ်းၽွမ်ႉဢႃႈ တႃႇတေတၢႆၼႆႉ။ သင်ဝႃႈမၼ်းတၢႆၵမ်းလဵဝ်ၵေႃႈ ၶႅၼ်းလီဢႃႈ။ ၵူၼ်းတႄႉ မၼ်းတၢႆၼင်ႇၵဝ်ႇ ဢတ်ႉတမၼ်းတေတၢႆဢႃႈ။ ပေႃးဢတ်ႉတတၢႆၵေႃႈ ၶႅမ်ႉၼႃႇ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ႁဝ်းဢမ်ႇၵူဝ်ဢႃႈ တႃႇတေတၢႆထႅင်ႈၼၼ်ႉ။ ၸွင်ႇဝႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ ၵူၼ်းၼႆႉမၼ်းမီးၼႃႇ၊ ၵူၼ်းၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးၼႆႉ မီးယူႇသၢမ်ၵေႃႉ။ ၵူၼ်းဢၼ်ဢမ်ႇၵူဝ်တၢႆၼႆႉ မီးယူႇသွင်ၵေႃႉ။ ယဝ်ႉၵေႃႈ ၵူၼ်းၵူဝ်တၢႆၼႆႉ မီးၼိုင်ႈၵေႃႉ။ တင်းမူတ်းတင်းသဵင်ႈၼႆႉ ၵူၼ်းၵူဝ်တၢႆၼိုင်ႈၵေႃႉ ၵူၼ်းဢမ်ႇၵူဝ်တၢႆၼိုင်ႈၵေႃႉ သွင်ၵေႃႉ ၵူၼ်းၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးၼႆႉ မီးယူႇသၢမ်ၵေႃႉ။ တင်းသဵင်ႈၼႆႉ မီးယူႇႁူၵ်းၵေႃႉ။ ၵူၼ်းဢမ်ႇၵူဝ်တၢႆၼႆႉ သွင်ၵေႃႉ၊ ၵူၼ်းၵူဝ်တၢႆၼႆႉ ၼိုင်ႈၵေႃႉ၊ ၵူၼ်းဢမ်ႇၵူဝ်တၢႆၵေႃႈမီး ဢၼ်ၵူဝ်တၢႆၵေႃႈမီး မီးယူႇသၢမ်ၵေႃႉၼၼ်ႉ။ ပေႃးၸႂ်ႈၼႂ်းပုထုၸၼဝႃႈၼႆတႄႉၵေႃႈ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်မႃးၼႆႉ တူၵ်းတႃႇပိူၼ်ႈၶႆႈၶူဝ် တူၵ်းတႃႇတူဝ်ၶႂ်ႈႁႆႈၼၼ်ႉၼႃႇ။ ပေႃးမိူဝ်ႈပိူၼ်ႈပဵၼ်တႄႉၵေႃႈ ဢမ်ႇႁူႉ၊ ထိုင်တီႈတူဝ်ၸဝ်ႈၵဝ်ႇပဵၼ်မႃးၼႆႉ ၸင်ႇတေႁူႉဢႃႈ။ ၸင်ႇတေႁူႉ ၸင်ႇတေၵူဝ်တၢႆဢႃႈ။ ၵမ်းၼႆႉ ဢလူဝ်း ၵဝ်ပႆႇၶႂ်ႈတၢႆတိူဝ်ႉ၊ ၵဝ်တိုၵ်ႉၼုမ်ႇယူႇ၊ လုၵ်ႈၵဝ် လၢင်းၵဝ် ဢဝ်ႁိူၼ်းၵဝ်ၵေႃႈ ဢမ်ႇပႆႇယဝ်ႉ၊ ဢုတ်ႉၸႃႇငိုၼ်းၶမ်းၵဝ်ၵေႃႈ ယင်းတိုၵ်ႉမီးၼမ်ယူႇ၊ ၵဝ်ဢမ်ႇပႆႇတၢႆငၢႆႈငၢႆႈတိူဝ်ႉ၊ မၼ်းပႆႇထိုင်ဢႃႇယုဝသၢၵ်ႈတိူဝ်ႉၼႆ။ ဢၼ်ၼႆႉပွင်ႇဝႃႈ ၵူၼ်းမၼ်းၵူဝ်တၢႆၼႃႇ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ဢၼ်ပိူၼ်ႈမၢၵ်ႈမီးလီပဵၼ် ဢၼ်ပိူၼ်ႈပဵၼ်ၶုၼ်ၼႆႉ ၶုၼ်ဝၢၼ်ႈၶုၼ်မိူင်းၼႆႉ ၸိူင်ႉၼႆ ၶဝ်ဢမ်ႇၶႂ်ႈတၢႆ။ ပဵၼ်သႃႇဝုၼ်ႇလူင်ၸိူင်ႉၼႆ ၶဝ်ၵေႃႈဢမ်ႇၶႂ်ႈတၢႆ။ ၶဝ်ၵေႃႈၵူဝ်တၢႆၼင်ႇၵဝ်ႇ။ ယႃၵူႈတီႈၵူႈတၢင်း ယႃၵူႈၸွၵ်းၵူႈၸႄႈ ယႃတီႈလႂ်ပိူၼ်ႈဝႃႈလီၵေႃႈ ၵႂႃႇမူတ်းဢႃႈ။ ဢၼ်ၼၼ်ႉပွင်ႇဝႃႈ မၼ်းၵူဝ်တၢႆၼႆႉ ၼင်ႇႁိုဝ်လႄႈ မၼ်းတေႁၢႆၼႆၵေႃႈ မၼ်းၵေႃႈၶတ်းၸႂ်ယႃယူႇတိၵ်းတိၵ်းဢႃႈ။ ဢၼ်ၼႆႉ ထိုင်တီႈၵမ်းလိုၼ်းသုတ်းမႃးၵေႃႈ သမ်ႉဢမ်ႇပူၼ်ႉၼင်ႇၵဝ်ႇ သမ်ႉတေလႆႈတၢႆ။ ဢၼ်ၼႆႉပွင်ႇဝႃႈ ၵူၼ်းၵူဝ်တၢႆဝႃႈ။ ၵူၼ်းဢမ်ႇၵူဝ်တၢႆၼႆႉ သမ်ႉပဵၼ်ႁိုဝ်။ ႁၼ်ပိူၼ်ႈပဵၼ်ၸဵပ်း ပဵၼ်မႆႈ ပဵၼ်ၶႆႈ ပဵၼ်ၼၢဝ်၊ ႁၼ်ပိူၼ်ႈၵိူတ်ႇ ႁၼ်ပိူၼ်ႈထဝ်ႈ၊ ႁၼ်ပိူၼ်ႈၸဵပ်း ႁၼ်ပိူၼ်ႈတၢႆၼႆႉၵေႃႈ ဢမ်ႇတုမ်ႉတိူဝ်ႉ၊ ၵုမ်ႇၵႃႈပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း မၼ်းၵေႃႈၵႆႉမီးလူးၼႆႉ။ ႁဝ်းၵေႃႈၵႆႉႁၼ်ၼႃႇ ၵူၼ်းႁိမ်းႁွမ်းၸမ်ႁဝ်းလႄႈသင် တႃႇႁိူၼ်းၼိုင်ႈႁမ်ႉ ပဵၼ်ၼမ်ႉႁူၼမ်ႉတႃ ႁႆႈႁႆႈႁွင်ႉႁွင်ႉ၊ တႃႇႁိူၼ်းၼိုင်ႈႁမ်ႉ ပိုတ်ႇၵႂၢမ်းမူၼ်ႈမူၼ်ႈ ပျေႃႇပျေႃႇသိူဝ်းသိူဝ်း။ ဢၼ်ၼႆႉပွင်ႇဝႃႈ ၵူၼ်းဢမ်ႇၵူဝ်တၢႆဝႃႈ။ မိူၼ်မႅဝ်းၼၼ်ႉၼင်ႇၵဝ်ႇဢႃႈ၊ ပေႃးဝႃႈ ၵူၼ်းမႅဝ်းဢႃႈ မၼ်းၵေႃႈလဵၼ်ႈၼူၵႂႃႇ လဵၼ်ႈၼူမႃး တေႃႇထိုင်ၼူပေႃးတၢႆဢႃႈ။ တီႈတႄႉ မၼ်းၵေႃႈတေလႆႈတၢႆ မၼ်းၵေႃႈဢမ်ႇႁူႉ၊ မၼ်းၵေႃႈလဵၼ်ႈၵႂႃႇလဵၼ်ႈမႃး။ ၼႆႉႁွင်ႉၵူၼ်းမႅဝ်းဢႃႈ။ ၵေႃႈၼႆ ၵူၼ်းၵႆႇဝႃႈ ၵူၼ်းပဵတ်းၵူၼ်းၵႆႇဝႃႈ ထိုင်တီႈၵၢင်ၼႂ် ၸဝ်ႈမၼ်းၼႆႉ ၸဝ်ႈမၼ်းပၢတ်ႇၶေႃးၵႆႇတူဝ်ၼိုင်ႈတၢႆ၊ တူဝ်ၼိုင်ႈယင်းတိုၵ်ႉၶၼ်ယူႇၼႃႇ။ မၼ်းၵေႃႈတေလႆႈတၢႆ မၼ်းၵေႃႈဢမ်ႇႁူႉ၊ မၼ်းယင်းတိုၵ်ႉၶၼ်ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်းဝႃႈ။ ၼၼ်ႉၵေႃႈ ၵူၼ်းမူလႄႈသင် မၼ်းၵေႃႈၵိၼ်ၵိၼ်ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း၊ ပိူၼ်ႈၵေႃႈလဵင်ႉပၼ်မၼ်းၶႅမ်ႉၶႅမ်ႉ ပၼ်မၼ်းၵိၼ်ဢိမ်ႇဢိမ်ႇ။ ၼင်ႇႁိုဝ်ဢၼ်လႂ်မၼ်းမၵ်ႉမၼ်းၸိူၵ်ႈၼၼ်ႉၼႆၵေႃႈ ပိူၼ်ႈၵေႃႈလဵင်ႉလဵင်ႉမၼ်း။ ထိုင်တီႈပီးယႂ်ႇမႃးၼႆႉ ပိူၼ်ႈတေဢဝ်ၵႂႃႇႁႅမ်ၵေႃႈ မၼ်းဢမ်ႇႁူႉ၊ မၼ်းၵေႃႈၸူမ်းၵိၼ်ၸူမ်းၼွၼ်း၊ မၼ်းၵေႃႈဝႃႈ ဢႃႈ ၸဝ်ႈမၼ်းၼႆႉ ႁၵ်ႉမၼ်းၼႆၼႆ။ ဢၼ်ၼၼ်ႉပွင်ႇဝႃႈ ၵူၼ်းဢမ်ႇၵူဝ်တၢႆဝႃႈ။ မၼ်းမီးၼမ်ၼႃႇ ၵူၼ်းဢမ်ႇၵူဝ်တၢႆၼႆႉ။ မႃးၵေႃႉဢၼ်ပိူၼ်ႈၶၢႆပႃၶၢႆၵႆႇ ႁႅမ်ပႃႁႅမ်ၵႆႇၸိူဝ်းၼၼ်ႉ တင်းဝၼ်းတင်းဝၼ်း ဝၼ်းပဵၼ်ပၢၵ်ႇပၢၵ်ႇတူဝ် ႁဵင်ႁဵင်တူဝ်ၸိူဝ်းၼၼ်ႉၼႆႉ မၼ်းၵေႃႈတေလႆႈတၢႆ မၼ်းၵေႃႈဢမ်ႇႁူႉ၊ မၼ်းၵေႃႈဢဝ်ဢသၢၵ်ႈပိူၼ်ႈၼႆႉ မႃးလဵင်ႉဢသၢၵ်ႈမၼ်း၊ မၼ်းၵေႃႈမီးၼမ်ၼေႃႈ။ မိူၼ်ၼင်ႇၵူၼ်းၽဝ်ၽီၵေႃႈမိူၼ်ၼၼ်ၼႃႇ၊ မၢင်ၵေႃႉၶဝ်ၽဝ်ဢႃႈ ၸိူင်ႉၼၼ် ၶဝ်မိူၼ်ၼင်ႇပဵၼ်ၶွင်လဵၼ်ႈပႅတ်ႈယဝ်ႉဢႃႈ။ မၼ်းၵေႃႈတေလႆႈတၢႆဢႃႈ၊ ၵူၼ်းၽဝ်မၼ်းၼႆႉ မၼ်းၵေႃႈဢမ်ႇႁူႉဝႃႈမၼ်းတေတၢႆ၊ မၼ်းၵေႃႈႁဵတ်းမိူၼ်ၼင်ႇထမ်ႇမတႃႇပႅတ်ႈယဝ်ႉ၊ ၸိူင်ႉၼႆၵေႃႈမီးၼမ်ဝႃႈ။ ဢၼ်ၼႆႉပွင်ႇဝႃႈ ၵူၼ်းဢမ်ႇၵူဝ်တၢႆဝႃႈ။ ႁၼ်ပိူၼ်ႈတၢႆၼႆၵေႃႈ မၼ်းဢမ်ႇႁူႉလွင်ႈတၢင်းတုမ်ႉတိူဝ်ႉသင်ဝႃႈ။ ၵမ်းၼႆႉ ၵူၼ်းၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး ၼၼ်ႉပဵၼ်သင်လႃႇ၊ ပဵၼ်ၵူၼ်းဢရိယႃႇဝႃႈ။ ၼႆႉ ပေႃးပဵၼ်သေႃးတႃႇပၼ်ႇယဝ်ႉၼႆၼႆႉ ၸႂ်ၼိုင်ႈသမ်ႉဢမ်ႇၵူဝ်တၢႆဝႃႈ၊ ထၢင်ႇၸႂ်ၼိုင်ႈသမ်ႉၵူဝ်တၢႆဝႃႈ။ ပေႃးပိူဝ်ႈသင်လႃႇ၊ ဢၼ်မၼ်းဢမ်ႇၵူဝ်တၢႆ ဢၼ်ဝႃႈၼၼ်ႉ ပေႃးဝႃႈထၢင်ႇၸဵတ်းပွၵ်ႈမႃးတႄႉ မၼ်းတေဢမ်ႇတၢႆၼႆ မၼ်းဢမ်ႇၵူဝ်တၢႆ။ ဢၼ်မၼ်းဢမ်ႇၵူဝ်တၢႆၼႆႉ ပေႃးမၼ်းပူၼ်ႉၵႂႃႇၸဵတ်းၸၢတ်ႈယဝ်ႉၼႆၵေႃႈ မၼ်းတေဢမ်ႇတၢႆ။ ၸင်ႇဝႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ ဢၼ်ၼႆႉပဵၼ်သေႃးတႃႇပၼ်ႇ။ ၵေႃႈၼႆ ၵေႃႉထူၼ်ႈသွင်ၼႆႉၼႆႉ ဢၼ်ၼႆႉၵေႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ၵူဝ်တၢႆၵေႃႈ ပိူဝ်ႈဝႃႈတေလႆႈတၢႆတင်းသၢမ်ပွၵ်ႈဝႃႈ၊ လဵဝ်ၼႆႉႁွင်ႉဝႃႈ ၵူဝ်တၢႆဝႃႈ။ ပေႃးပွၵ်ႈထူၼ်ႈသၢမ်မႃးၼႆႉ မၼ်းဢမ်ႇၵူဝ်တၢႆ၊ ၵေႃႈပိူဝ်ႈဝႃႈ ပေႃးသၢမ်ၸၢတ်ႈယဝ်ႉၵေႃႈ မၼ်းတေဢမ်ႇၵိူတ်ႇထႅင်ႈယဝ်ႉၼႃႇ၊ တေဢမ်ႇလႆႈတၢႆယဝ်ႉဝႃႈ။ ဢၼ်ၼႆႉၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ဢၼ်ၼႆႉ ဢရိယႃႇ။ ပဵၼ်သၵိတႃႇၵၢမ်ႇ။ ၵမ်းၼႆႉ ၸဝ်ႈဢၼႃႇၵၢမ်ႇၼၼ်ႉၼႆၵေႃႈ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီးဝႃႈ။ ၵူဝ်တၢႆၼႆၵေႃႈ ပိူဝ်ႈသင်တေလႆႈတၢႆထႅင်ႈပွၵ်ႈၼိုင်ႈဝႃႈ။ ၵွပ်ႈပိူဝ်ႈၼၼ်ၼႆ မၼ်းၵူဝ်တၢႆဝႃႈ။ ပေႃးလႆႈတၢႆၸၢတ်ႈၼိုင်ႈယဝ်ႉ ထႅင်ႈၸၢတ်ႈၼိုင်ႈၼၼ်ႉ ဢမ်ႇတၢႆဢႃႈ၊ ၸင်ႇဝႃႈ ဢမ်ႇၵူဝ်တၢႆဝႃႈ။ ၸႂ်တၢႆၵေႃႈမီး ၸႂ်ၵူဝ်တၢႆၵေႃႈမီး ၸႂ်ဢမ်ႇၵူဝ်တၢႆၵေႃႈမီးဝႃႈ။ ၵေႃႈၼႆ ၸႂ်တိုၼ်းဢမ်ႇလႆႈ တိုၼ်းလႆႈၸႂ်ဢမ်ႇၵူဝ်တၢႆၵမ်းလဵဝ် တိုၼ်းဢမ်ႇၵူဝ်တၢႆၵမ်းလဵဝ်ၼႆႉ ပဵၼ်ၸႂ်သင်ၼႆ ပဵၼ်ၸႂ် ၽြႃးပဵၼ်ၸဝ်ႈၶဝ် ၵူႈသူႇသူႇ၊ ပၸ်ၸေႇၵပုတ်ႉထၶဝ်ၸဝ်ႈ ၵူႈသူႇသူႇ၊ ရႁၼ်းတႃႇၶဝ် ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵ ဢၼ်ၼႆႉ တိုၼ်းဢမ်ႇၵူဝ်တၢႆဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈလႆႈၸႂ်ဢမ်ႇတၢႆဢႃႈ၊ ပဵၼ်ဢရထၽူဝ်ႇၵႂႃႇသဵင်ႈသဵင်ႈဢႃႈ။ ၸိုဝ်ႈတႄႉ ၸိုဝ်ႈဝႃႈပဵၼ် ပၸ်ၸေႇၵပုတ်ႉထ ပဵၼ်ပုတ်ႉထၽြႃးပဵၼ်ၸဝ်ႈ ပဵၼ်ရႁၼ်းတႃႇ။ တီႈတႄႉတႄႉ ပေႃးၵႂႃႇၵေႃႈ မၼ်းၵႂႃႇၼိပ်ႉပၢၼ်ႇတီႈလဵဝ်ၵၼ်ၼႃႇ၊ လႆႈၸႂ်ဢမ်ႇတၢႆမိူၼ်ၵၼ်ဝႃႈ။ ဢၼ်ၼၼ်ႉ ဢမ်ႇၵူဝ်တၢႆၵမ်းလဵဝ်ဢႃႈ၊ တိုၼ်းဢမ်ႇၵူဝ်တၢႆဢႃႈ ပေႃးပဵၼ်ရႁၼ်းတႃႇ။ ၵွပ်ႈပိူဝ်ႈၼၼ်ၼႃႇ လိူဝ်သေၼၼ်ႉၼႆႉ ၵူဝ်တၢႆၵေႃႈမီး ဢမ်ႇၵူဝ်တၢႆၵေႃႈမီး။ ၼႆၵေႃႈ ႁဝ်းတေပဵၼ်ၵူၼ်းမဵဝ်းႁိုဝ်ၼႆၵေႃႈ ႁဝ်းၵေႃႈၽိုၵ်း တၢင်ႇတိုဝ်းၵမ်ဢဝ် ဢၼ်တီႈႁဝ်းလႆႈႁူႉလႆႈယိၼ်းလႆႈႁၼ်မႃးၼႆၵေႃႈ ႁိုင်ပေႃးၵိူတ်ႇသင်ႇဝေႇၵတြႃး ပုၼ်ႈတႃႇႁဝ်းႁႃးၵူႈၵေႃႉ။ လွင်ႈဢၼ်ပိူၼ်ႈပဵၼ်ၸဵပ်းပဵၼ်မႆႈ ပဵၼ်ၶႆႈပဵၼ်ၼၢဝ် လွင်ႈဢၼ်ဢမ်ႇယူႇလီၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉ တေမႃးႁွတ်ႈတီႈႁဝ်းဢႃႈ။ ပေႃးဝႃႈ ဢၵျွင်း လွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ပဵၼ်ႁဵတ်ႇႁၢင်ႈဢဝ် ဢၵျွင်းမၼ်းယဝ်ႉၵေႃႈ ႁူႉဝႃႈ ၽွၼ်းဢၵျူဝ်းမၼ်းၼႆႉ တိုၼ်းတေတၢႆ။ ၵွပ်ႈပိူဝ်ႈဝႃႈ ႁဵတ်ႇႁၢင်ႈဢဝ် ဢၵျွင်းမၼ်းတၢႆယဝ်ႉၼႆၵေႃႈ ၽွၼ်းဢၵျူဝ်းမၼ်းၼၼ်ႉ တိုၼ်းႁူႉဝႃႈ တေၵႂႃႇၵိူတ်ႇထႅင်ႈဢႃႈ။ မၼ်းတေၵိူတ်ႇပဵၼ်သင် ၵိူတ်ႇပဵၼ်သင်ၼၼ်ႉၵေႃႈ ပေႃးႁဝ်းလႆႈၸႂ်ဢမ်ႇတၢႆ ၼႆၵေႃႈ မၼ်းလီၼၼ်ႉၼႃႇ။ ပေႃးႁဝ်းၽိုၵ်းတၢႆဝႆႉဢွၼ်တၢင်း ၸင်ႇဝႃႈ တီႈၵေႇသုတ်းမၼ်းတႄႉၼႆၵေႃႈ ႁႂ်ႈႁဝ်းပေႃးပိၵ်ႉၵႂႃႇပႄႇသီႇၽုမ်ႇမိလႆႈဢႃႈ။ ဢၼ်ၼႆႉတႄႉ လႆႈဝႃႈမၼ်းပဵၼ်ၶေႃႈဢၼ်လမ်ႇလွင်ႈ။ ပေႃးမၼ်းပိၵ်ႉလႆႈယဝ်ႉၼႆၵေႃႈ ၵၢမ်ႇဢၼ်တီႈႁဝ်းလႆႈႁဵတ်းဝႆႉ ဢီႈသင်ၵေႃႈယဝ်ႉယႃႇ မၼ်းဢမ်ႇၸၢင်ႈဝႃႈလူး။ ဢၵုသူဝ်ႇဢၼ်ဝႃႈၼၼ်ႉ တွင်းၸဝ်ႈရႁၼ်းတႃႇပိူၼ်ႈ ယင်းဢမ်ႇလွတ်ႈၼႃႇ။ တွၼ်ႈၼင်ႇပုတ်ႉထၽြႃးပဵၼ်ၸဝ်ႈႁဝ်းၵေႃႈ ယင်းဢမ်ႇလွတ်ႈလူးၼၼ်ႉ။ လႆႈႁဵတ်းသင်ဝႆႉၵေႃႈ လႆႈၶၢမ်ႇ လႆႈၶၢမ်ႇ တွင်ႉၸဵပ်းတွင်ႉၵႅၼ်ႇ လႆႈၶၢမ်ႇ ထိုင်တီႈဢဝ်ပရိၼိပ်ႉပၢၼ်ႇၼႆႉၼႆႁမ်ႉ လႆႈၵႂႃႇဢဝ်ၼႂ်းထိူၼ်ႇၼႂ်းပႃႇ။ ၼႆႉၵေႃႈ ပိူဝ်ႈဝႃႈ ဢၵျွင်းဝၼ်းလင် လႆႈႁဵတ်းဝႆႉၼင်ႇၵဝ်ႇဢၼ်ၼၼ်ႉ ထိုင်တီႈၵႂႃႇၵိၼ်ၼမ်ႉၼႆၵေႃႈ ၼမ်ႉသမ်ႉၶုၼ်ႇ။ ၸႂ်ႉၸဝ်ႈဢႃႇၼၼ်ႇတႃႇၼႆႉ ၵႂႃႇတၵ်းပဵၼ်သၢမ်ပွၵ်ႈဢႃႈ။ ၼိုင်ႈပွၵ်ႈၵေႃႈဝႃႈ ၼမ်ႉတိုၵ်ႉၶုၼ်ႇယူႇၶႃႈ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ၶိုၼ်းၵႂႃႇတၵ်းထႅင်ႈ ဝူဝ်းၵေႃႈႁႃပူၼ်ႉၵႂႃႇၵူၺ်းၶႃႈ ၼမ်ႉမၼ်းတိုၵ်ႉၶုၼ်ႇယူႇ မၼ်းဢမ်ႇလီသုင်းၶႃႈ။ ထိုင်တီႈသၢမ်ပွၵ်ႈမႃးၼႆႉၼႆႉ ၶုၼ်ႇၵေႃႈ ၵဝ်တေၵိၼ်ဢႃႈ ၵႂႃႇတၵ်းမႃးၼႆႉ။ ထိုင်တီႈၸဝ်ႈဢႃႇၼၼ်ႇတႃႇ ၵႂႃႇတၵ်းမႃးယဝ်ႉၼႆ ၼမ်ႉၼႆႉ ၵိုင်ႉၵၢင်ႉသႂ်မႃးၵမ်းလဵဝ်ဢႃႈ။ ဢၼ်ၼႆႉၵေႃႈ ပိူဝ်ႈသင်ၼႃႇ ၵေႃႈပိူဝ်ႈဢၵျွင်းဝၼ်းလင်ၼင်ႇၵဝ်ႇဢႃႈၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတိုၵ်ႉပဵၼ် တိုၵ်ႉသၢင်ႈပႃႇရမီႇယူႇၼၼ်ႉ ယၢမ်ႈၵိူတ်ႇပဵၼ်ဝူဝ်းဢႃႈ။ မႄႈဝူဝ်းၼႆႉ မၼ်းသမ်ႉၵႂႃႇၵိၼ်ၼမ်ႉတၢင်းတႂ်ႈဝႃႈ၊ လုၵ်ႈဝူဝ်းၼႆႉ သမ်ႉၵႂႃႇၵိၼ်ၼမ်ႉတၢင်းၼိူဝ်ဝႃႈ၊ မၼ်းသမ်ႉပဵၼ်လုၵ်ႈဝူဝ်းၼၼ်ႉၼႃႇ။ ပေႃးၵႂႃႇၵိၼ်ယဝ်ႉၵေႃႈ မႄႈၼႆႉ သမ်ႉလႆႈၵိၼ်ၼမ်ႉၶုၼ်ႇဝႃႈ။ ၵွပ်ႈပိူဝ်ႈဝႃႈ ဝိပႃႇၵဝူဝ်းၼၼ်ႉၼႆလႄႈ မႃးတွပ်ႇတႅၼ်းၶိုၼ်းၽြႃးႁဝ်း။ တွၼ်ႈၼင်ႇပေႃးပဵၼ်ၽြႃးၵေႃႈ ယင်းဢမ်ႇလွတ်ႈလႆႈလူး။ ဝိပႃႇၵဝူဝ်း ဢၵျွင်းဝၼ်းလင်ၼၼ်ႉ လၢႆၸၢတ်ႈ လၢႆပၢၵ်ႇ လၢႆႁဵင် လၢႆမိုၼ်ႇ လၢႆသႅၼ်ၸၢတ်ႈ ႁဝ်းဢမ်ႇႁူႉၼႃႇ၊ ႁဝ်းလႆႈႁဵတ်းသင်ဝႆႉ ဢမ်ႇႁူႉလူး။ မၼ်းမေႃမႃးတွပ်ႇၼႂ်းပၸ်ႉၸုပၼ်ႇၵမ်းလဵဝ်ဢႃႈ။ တွၼ်ႈၼင်ႇၸဝ်ႈရႁၼ်းတႃႇၶဝ် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇလွတ်ႈလႆႈလူးၼၼ်ႉ။ ၵေႃႈၼႆ ဢၼ်တွင်ႉၵႅၼ်ႇ တွင်ႉၼုင်ႇ တွင်ႉၸဵပ်း တွင်ႉၵႅၼ်ႇၼႆႉ ယွၼ်ႉပိူဝ်ႈသင်ၼႆ ထိုင်တီႈမၼ်းၸဝ်ႈလႆႈၵိၼ် ၶဝ်ႈၵမ်းလိုၼ်းသုတ်းယဝ်ႉၼႆၵေႃႈ ဢဝ်တွင်ႉလိူတ်ႇ တွင်ႉမႆႈလႄႈ တွင်ႉၵႅၼ်ႇပႅတ်ႈၼၼ်ႉ။ တီႈတႄႉမၼ်းတႄႉၵေႃႈ ၶဝ်ႈၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၶဝ်ႈ။ မၢင်ၵေႃႉၵေႃႈဝႃႈပဵၼ်ၶဝ်ႈ ပဵၼ်ႁဵပ်းၵူၼ်းၼႆႉ၊ မၢင်ၵေႃႉၵေႃႈသမ်ႉဝႃႈ ပဵၼ်ၼိူဝ်ႉမူၼႆၵေႃႈဝႃႈ ပဵၼ်သင်ၵေႃႈယဝ်ႉယႃႇၼႃႇ၊ ၵူၺ်းၵႃႈ မၼ်းပဵၼ်ၵမ်း မၼ်းပဵၼ်ဢႃႇႁႃႇရၵမ်းလိုၼ်းသုတ်းဝႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢႃႇႁႃႇရၵမ်းလိုၼ်းသုတ်းလႄႈ ၽီၶဝ်ဢၼ်လုၵ်ႉၼႂ်းမိူင်းၽီမႃးၼၼ်ႉ ၶဝ်ၵေႃႈဢဝ်ဢႃႇႁႃႇရမိူင်းၽီမႃးသႂ်ႇၸွမ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈၵေႃႈ ပုၼ်ႈတႃႇဢႃႇႁႃႇရၼႆႉၼႆႉၼႆႉ ယႃႇပေႁႂ်ႈတၢင်ႇၵေႃႉၵိၼ် ယႃႇပေႁႂ်ႈၸဝ်ႈပႃးဢိုၼ်ႇၵိၼ်ဝႃႈ။ ၵွပ်ႈပိူဝ်ႈၸဝ်ႈပႃးဢိုၼ်ႇၼႆႉ တေဢမ်ႇၶၢမ်ႇလႆႈၼၼ်ႉၼႃႇ။ ပေႃးၵိၼ်ယဝ်ႉၵေႃႈဢဝ် လိူဝ်သေၼၼ်ႉၼႆႉ ဢဝ်ၵႂႃႇထွၵ်ႇ ဢဝ်ၵႂႃႇၶုတ်းလႄႈ ထွၵ်ႇပႅတ်ႈသဵင်ႈသဵင်ႈ ႁႂ်ႈဢမ်ႇၵိၼ်လႆႈဝႃႈ။ ၵွပ်ႈပိူဝ်ႈဝႃႈ မၼ်းပႃးဢႃႇႁႃႇရမိူင်းၽီၸွမ်းဢႃႈ။ ၵွပ်ႈပိူဝ်ႈသင်ၼႆ တွင်ႉပဵၼ် တွင်ႉၸဵပ်းတွင်ႉၵႅၼ်ႇၼႃႇၼႆ မိူဝ်ႈ ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼေႃႇဢရွင်း မၼ်းသမ်ႉပဵၼ်မေႃယႃဝႃႈ။ ၵေႃႈၼႆ ပေႃးပဵၼ်မေႃယႃယဝ်ႉၼႆ သမ်ႉမီးၵူၼ်းတွင်ႉၸဵပ်းတွင်ႉၵႅၼ်ႇၼႆ မႃးယႃတီႈမၼ်းၸဝ်ႈဝႃႈ။ တႄႉယႃတီႈလႂ်ၵေႃႈဢမ်ႇႁၢႆ။ ၵေႃႈၼႆၵေႃႈ ပိူၼ်ႈသမ်ႉဝႃႈ ပေႃးၸဝ်ႈႁဝ်းယႃႁၢႆတႄႉၵေႃႈ ႁဝ်းတေၶၢမ်ႇပၼ်ငိုၼ်းပၼ်သင် တေၶၢမ်ႇ တေတွပ်ႇတႅၼ်းပၼ်ယူႇ ၼႆၵႃႈ။ ၵေႃႈၼႆ ထိုင်တီႈမၼ်းယႃႁၢႆယဝ်ႉၼႆ မၼ်းသမ်ႉဢမ်ႇၶႂ်ႈပၼ်ဝႃႈ ငိုၼ်းၼႆႉ ဢမ်ႇၶႂ်ႈပၼ်ၵႃႈမၼ်းဝႃႈ ဢမ်ႇၶႂ်ႈပၼ်ဝႃႈ။ ၵေႃႈၼႆ ၼေႃႇဢလွင်းႁဝ်းၵေႃႈ ႁူႉၼင်ႇၵဝ်ႇဝႃႈ ဢၼ်ၼႆႉမၼ်းလႅၼ်ၵဝ်လူးၼႆ သမ်ႉၶိုၼ်းဢဝ်ယႃ ပေႃးၵိၼ်ယဝ်ႉ တွင်ႉၵႂႃႇၼၼ်ႉၼႃႇ သမ်ႉပၼ်ၵိၼ်ၸိူင်ႉၼၼ်ထႅင်ႈဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ တွင်ႉၵႂႃႇ ၵႂႃႇ ၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဝိပႃႇၵဝူတ်ႈ ဢၼ်လႆႈႁဵတ်းၸိူင်ႉၼၼ်လႄႈ တူဝ်ၽြႃးပဵၼ်ၸဝ်ႈၵေႃႈ ယင်းလႆႈ မႃးၺႃးမႃးထူပ်းၼင်ႇၵဝ်ႇ ဝိပႃႇၵဝူတ်ႈ ဝႃႈၼၼ်။ ဢၼ်လႆႈႁဵတ်းသင်ဝႆႉၼၼ်ႉ။ ၵမ်းၼႆႉ ယၢင်ႇၽြႃးပဵၼ်ၸဝ်ႈႁဝ်းၼႆႉ သမ်ႉၵႂႃႇဢဝ်ပရိၼိပ်ႉပၢၼ်ႇ တီႈတူၼ်ႈမႆႉပဝ်းသွင်တူၼ်ႈ ၼႂ်းထိူၼ်ႇၼႂ်းပႃႇၼၼ်ႉ။ ၵွပ်ႈပိူဝ်ႈဝတ်ႉဝႃးၽႃသိူဝ်ႇၼႆႉ မီးၼမ်ဝၢၼ်ႈၼမ်ၼႆႉ ႁဵတ်းသင်ဢမ်ႇၵႂႃႇဢဝ်ၼႂ်းဝၢၼ်ႈၼႂ်းမိူင်းၼႂ်းဝဵင်း။ ၵွပ်ႈပိူဝ်ႈသင် ဢမ်ႇတေလႆႈၵႂႃႇဢဝ်တီႈၼၼ်ႈ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၼေႃႇဢလွင်းၼၼ်ႉၼႆႉ ႁႂ်ႈလဵင်ႉၵႂၢႆးဝႃႈ။ ပေႃးလဵင်ႉၵႂၢႆးယဝ်ႉၼႆ ပိင်သမ်ႉမႃးၵွပ်ႈဝႃႈ။ မႃးၵွပ်ႈၵိၼ်လိူတ်ႈၼၼ်ႉၼႃႇ။ ၵေႃႈၼႆ မၼ်းၵေႃႈသမ်ႉၸႂ်လမ်လႄႈ ဢဝ်ပိင်ဢၼ်ဢွၵ်ႇမႃး။ ပေႃးဢဝ်ဢွၵ်ႇမႃးယဝ်ႉၵေႃႈ ယိုတ်ႈပိင်ၼၼ်ႉယၢဝ်းယၢဝ်းၼၼ်ႉၵေႃႈ မႆႉဢၼ်ၼိုင်ႈႁႂ်ႈပၵ်းတၢင်းႁူဝ် မႆႉဢၼ်ၼိုင်ႈႁႂ်ႈပၵ်းတၢင်းႁၢင်ၼၼ်ႉၼႃႇ။ လႄႈၵေႃႈ ပိူဝ်ႈဝႃႈ ဝိပႃႇၵဝူတ်ႈၼၼ်ႉၼင်ႇၵဝ်ႇဝႃႈ ၽြႃးပဵၼ်ၸဝ်ႈႁဝ်းလႄႈၵေႃႈ ဢဝ်ၼိပ်ႉပၢၼ်ႇတီႈတူၼ်ႈမႆႉသွင်တူၼ်ႈၼၼ်ႉ။ တွၼ်ႈၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ယင်းဢမ်ႇလွတ်ႈလႆႈ။ လၢႆပွၵ်ႈလၢႆၵမ်း မိူၼ်ၼင်ႇၼၢင်းၵိၼ်ႇၸႃႇ ဢၼ်ႁဵတ်းႁၢင်ႈၽြႃးပဵၼ်ၸဝ်ႈႁဝ်းၸိူဝ်းၼႆႉ ဢၼ်ၼႆႉၵေႃႈ ဝိပႃႇၵဝူတ်ႈ ၽြႃးပဵၼ်ၸဝ်ႈလႆႈႁဵတ်းဝႆႉၼင်ႇၵဝ်ႇ။ မိူၼ်ၼင်ႇတေႇဝတတ်ႈလႆႈဢဝ်ၵွၼ်ႈႁိၼ် ၵိင်ႈတိူဝ်ႉသႂ်ႇၽႃႇတိၼ်ၽြႃးပဵၼ်ၸဝ်ႈၼႆႉၵေႃႈ ၵွပ်ႈပိူဝ်ႈဢၵျွင်းဝၼ်းလင်ၼင်ႇၵဝ်ႇဢႃႈ။ မၼ်းမီးၼႃႇ ဢၼ်ပိူၼ်ႈသႂ်ႇဢပျတ်ႈတၢင်းၽိတ်းပၼ်ၽြႃးပဵၼ်ၸဝ်ႈႁဝ်းလႄႈသင်ၼႆႉ ၼႂ်းဢွင်ႇပႅတ်ႇပိူင်ၸိူဝ်းၼၼ်ႉၵေႃႈ မီးမူတ်းၼၼ်ႉ။ ဢၼ်ၼႆႉၵေႃႈ ပိူဝ်ႈဢၵျွင်းဝၼ်းလင် ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ တိုၵ်ႉပဵၼ်ၼေႃႇဢလွင်းၵေႃႈ လႆႈႁဵတ်းဝႆႉ လႆႈမႃးၶၢမ်ႇပႅတ်ႈသဵင်ႈသဵင်ႈဝႃႈ ၵွပ်ႈပိူဝ်ႈမၼ်းပဵၼ်ၸၢတ်ႈၵမ်းလိုၼ်းသုတ်းယဝ်ႉလႄႈ လႆႈၶၢမ်ႇၼင်ႇၵဝ်ႇဢႃႈ။ လူဝ်ႇသေပုတ်ႉထၽြႃးပဵၼ်ၸဝ်ႈ ပေႃးႁဝ်းပဵၼ်ၵူၼ်းယူဝ်းယူဝ်းထမ်ႇမတႃႇတႄႉ မၼ်းၵေႃႈတေၵႂႃႇယႃလႆႈလႃႈ မၼ်းတေပဵၼ်သင် ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယႃႇ ဢၵုသူဝ်ႇၵၢမ်ႇမၼ်းဝႃႈၼၼ်ႉ ႁဝ်းလူဝ်ႇတတ်းႁႂ်ႈလႆႈ။ ၼႆႉ ပေႃးႁဝ်းတတ်းလႆႈယဝ်ႉၼႆၵေႃႈ မၼ်းၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းဢွၵ်ႇ။ မၼ်းတိုၼ်းတေဢမ်ႇလူင်းတၢင်းတႂ်ႈ မၼ်းတေၶိုၼ်ႈတၢင်းၼိူဝ်။ ပေႃးၵၢမ်ႇလမ်တူၵ်းၵႂႃႇယဝ်ႉၼႆၵေႃႈ ပွင်ႇဝႃႈ ပေႃးႁဝ်းတတ်းပႅတ်ႈ ဢတ္တတိတ်ႉထိ ဝိၸိၵိတ်ႉသႃႇ ၶၢတ်ႇလႆႈယဝ်ႉၼႆၵေႃႈ ဢၵုသူဝ်ႇ ၵၢမ်ႇဢၼ်ဢမ်ႇလီ တင်းမူတ်းတင်းသဵင်ႈၼၼ်ႉ တႃႇၼႃႇ တေဢွၼ်ႁဝ်းၵႂႃႇ ပႄႇသီႇၽုမ်ႇမိ ဢၼ်ဝႃႈၼႆႉ မၼ်းဢမ်ႇမိူဝ်း မၼ်းတေထိင်းသိမ်းပႅတ်ႈလႆႈမူတ်းမူတ်းၵမ်းလဵဝ်။ လိူဝ်သေတေၵႂႃႇႁပ်ႉပူၺ်ႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၵၢမ်ႇၶၢဝ် ၵၢမ်ႇသႂ် ၵမ်းလိုၼ်းသုတ်းမႃးၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇ။ ဢၼ်ၼႆႉတႄႉ မၼ်းလီၶတ်းၸႂ်။ ၵွပ်ႈပိူဝ်ႈ ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းတၢႆၼႂ်းၽဝၸၢတ်ႈၼႆႉလႄႈ ႁဝ်းသမ်ႉတေၵႂႃႇပဵၼ်သင်ၵေႃႈ ဢမ်ႇႁူႉလူး။ ဢၼ်ၶိုၼ်ႈၼႆႉသမ်ႉယၢပ်ႇၼႃႇ ဢၼ်လူင်းၼႆႉမၼ်းငၢႆႈဢႃႈ။ မိူၼ်ႁဝ်းၶိုၼ်ႈလွႆၼၼ်ႉၼႃႇ ပေႃးႁဝ်းဢမ်ႇပႅၵ်ႇၶူဝ်းၼၵ်းၵေႃႈ မၼ်းၵႂႃႇငၢႆႈ။ ပေႃးႁဝ်းပႅၵ်ႇၶူဝ်းၼၵ်းၼႆၵေႃႈ မၼ်းတေၵိင်ႈတူၵ်းလွႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈ ပေႃးတေတႅပ်းတတ်းပႅတ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ၶႂ်ႈမီးၼၼ်ႉ ၵွပ်ႈပိူဝ်ႈမၼ်းဢမ်ႇၶၢမ်ႇဝေႇတၼႃႇ ဢမ်ႇၶၢမ်ႇၸဵပ်း ၶၢမ်ႇၵူၼ်ႉ ၶၢမ်ႇၶိုၼ်ႈလႄႈ မၼ်းၸင်ႇတေမီးလွင်ႈတၢင်း တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ၶႂ်ႈမီး။ မိူၼ်ၼင်ႇ ပေႃးတုၵ်ႉၶမႃးၼႆၵေႃႈ ၶႂ်ႈႁႃတီႈဢၼ်သုၶ၊ ပေႃးၸဵပ်းမႃးၼႆၵေႃႈ ဢမ်ႇၶႂ်ႈမၼ်းၸဵပ်း ဢေႃႈ ၸိူင်ႉၼႆ။ ဢၼ်ဢမ်ႇၶႂ်ႈမၼ်းၸဵပ်း ဢမ်ႇၶႂ်ႈမၼ်းၵူၼ်ႉ ဢမ်ႇၶႂ်ႈမၼ်းၶိုၼ်ႈၼၼ်ႉ မၼ်းပဵၼ်သင်လႃႇ၊ ပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈမၼ်းႁၢႆ။ ၵွပ်ႈပိူဝ်ႈမီးတၼ်ႇႁႃႇ မၼ်းၸင်ႇတေမီးဢုပႃႇတၢၼ်ႇၼၼ်ႉၼႃႇ၊ ၸႂ်ၸပ်းၸႂ်ၸွႆးၼၼ်ႉၼႃႇ။ ဢလူဝ်း မိူဝ်ႈလႂ်မၼ်းတေႁၢႆၼႆႉ၊ မိူဝ်ႈလႂ်မၼ်းတေႁၢႆၼႆႉ။ ႁဝ်းဝႃႈ ပေႃးဝႃႈ ၵပ်းၵၢႆႇလူၺ်ႈလွင်ႈတြႃး ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ပေႃးမၼ်းၸဵပ်းႁၢဝ်ႈႁႅင်းၵိူတ်ႇၶိုၼ်ႈမႃးယဝ်ႉ ပေႃးမၼ်းထိင်းလႆႈယဝ်ႉၼႆၸိုင်ၼႆ ဢၵုသူဝ်ႇ တီႈတူဝ်ၸဝ်ႈၵဝ်ႇ လႆႈႁဵတ်းသင်ဝႆႉၼႆၵေႃႈ မၼ်းတေၽုတ်းပေႃႇမႃးမိူဝ်ႈၼၼ်ႉၼႃႇ။ ပေႃးပွႆႇငဝ်ႈမၼ်းယဝ်ႉၵေႃႈ ၵႂႃႇမူတ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈ တၼ်ႇႁႃႇဢုပႃႇတၢၼ်ႇၼႆႉ မၼ်းတေၶၢတ်ႇလူင်းလႆႈၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ မၼ်းၽဝ်ယူႇၸိူင်ႉၼၼ်ၼႆၵေႃႈ ႁဝ်းၵေႃႈဢမ်ႇတုမ်ႉတိူဝ်ႉ လွင်ႈတူဝ်လွင်ႈၸႂ်၊ မၼ်းၶႂ်ႈၸဵပ်း ၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈၵႅၼ်ႇမႃးၵႃႈႁိုဝ်ၼႆၵေႃႈ ၶွင်ဝႃႈမၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတလူး။ တူဝ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတလူး။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတလူးၼႆ။ ၼႆႉ ပေႃးႁဝ်းၽိုၵ်းၸိူင်ႉၼႆ ႁဵတ်းၸိူင်ႉၼႆ ၽိုၵ်းၸိူင်ႉၼႆ ႁဵတ်းၸိူင်ႉၼႆ တိၵ်းတိၵ်းၵေႃႈ တႃႇမၼ်းတေၵိူတ်ႇၵႂၢမ်းယၢၵ်ႇ ၶႂ်ႈပဵၼ်ၶႂ်ႈမီးလႆႈသင် ၸႂ်ဢုပႃႇတၢၼ်ႇၸပ်းၸွႆးၼႆႉၵေႃႈ မၼ်းၵေႃႈ ဢမ်ႇၵႂႃႇယၢဝ်းလႆႈ။ ပေႃးတၼ်ႁႃမၼ်းတူၵ်း ၶၢတ်ႇၵႂႃႇယဝ်ႉၼႆၵေႃႈ ပွင်ႇဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ မၼ်းတူၵ်း။ ပေႃးမၼ်းတူၵ်းယဝ်ႉ ၶၢတ်ႇယဝ်ႉၼႆၸိုင် ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉၼႆၵေႃႈ ပိၵ်ႉၵႂႃႇႁႃတၢင်းမၼ်းဢႃႈ။ ပေႃးပဵၼ်ၼၼ် မၼ်းၸင်ႇတေသၢင်ႇထုၵ်ႇ။ ႁူႉဝႃႈ ၼႂ်းၵိူတ်ႇမႃး ၼႂ်းၽဝၸၢတ်ႈၼႆႉ မၼ်းၶႂ်ႈတၢႆၸိုဝ်ႈ ပဵၼ်ၸိုဝ်ႈႁိုဝ် တၢႆၸႃႉတၢႆလီၵေႃႈ တိူင်းမၼ်းလႃႈ။ ပေႃးႁဝ်းတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇတႄႉၵေႃႈ မၼ်းၵေႃႈမီးလၢႆၸဝ်ႈလၢႆပႃးလူး။ မိူၼ်ၼင်ႇ ပႁိယၼႆႉၵေႃႈ ဢၼ်ၼၼ်ႉၵေႃႈ ပဵၼ်ရႁၼ်းတႃႇၼႃႇ။ ဢၼ်ၼၼ်ႉၵေႃႈ လႆႈပဵၼ်ရႁၼ်းတႃႇ ပေႃးလႆႈထွမ်ႇလွင်ႈသဵင် သဵင်တီႈဢၼ်မိူဝ်ႈလႆႈယိၼ်းယူႇၼၼ်ႉၼႆႉၵေႃႈ မၼ်းမီးသဵင်လၢႆလၢႆၵူၺ်း၊ မီးသဵင်ပိူၼ်ႈသဵင်ၶဝ် မီးသဵင်ႁဝ်းသဵင်ၶဝ် မီးသဵင်ၵူၼ်းသဵင်သတ်ႉတဝႃႇသင်၊ သဵင်ၼႆႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ။ ပႁိယ ဢၼ်ဝႃႈၼၼ်ႉ သဵင်ပႁိယ သဵင်ၵေႃႉၼၼ်ႉၵေႃႉၼႃႈ မၼ်းမီး။ ႁၢင်ႈတီႈမိူဝ်းႁၼ်ယူႇမိူဝ်ႈလဵဝ်ၼႆႉၵေႃႈ မီးႁၢင်ႈၵဝ် မီးႁၢင်ႈမိူဝ်း မီးႁၢင်ႈပိူၼ်ႈ မီးႁၢင်ႈႁဝ်း။ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈလွၵ်းလွၵ်းလၢႆၵၢႆၵူၺ်း၊ မၼ်းမီးၽူႈယိင်းၽူႈၸၢႆးႁၢင်ႈ မၼ်းပဵၼ်သၽႃႇဝဢၼတ်ႉတ။ ပေႃးလႆႈထွမ်ႇလွင်ႈႁၢင်ႈလွင်ႈသဵင်ၼႆႉၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ ပႁိယၼၼ်ႉ။ ယင်းမီးၶူဝ်းၼုင်ႈၶူဝ်းလဵင်းၼၼ်ႉ ၵေႃႈတေဢဝ်မႆႉဢဝ်သင်မႃးသၢၼ်ၼႆလႄႈ ႁႄႉဢၼ်လပ်ႉဝႆႉၵူၺ်း။ ၵေႃႈၼႆၵေႃႈ မၼ်းၶဝ်ႈ ယွၼ်းၶဝ်ႈမႃးၼႂ်းသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈဝႃႈ ၵႂႃႇႁႃၶိူင်ႈပရိၶႃႇရႃႇမႃးၵွၼ်ႇလႄႈ၊ ထိုင်မၼ်းၵႂႃႇႁႃလူႇၶၢမ်ႇ ၶိူင်ႈပရိၶႃႇရႃႇ တႃႇတေပဵၼ်ၶိုၼ်ႈၸၢင်းၼၼ်ႉ ၸင်ႇတေမီးၽီ မႄႈၽီလူး မႄႈၽီၽၢႆးၵေႃႉၼိုင်ႈ ၵွပ်ႈပိူဝ်ႈႁင်ၼႆ ၶဝ်မီးဝူတ်ႈၵၼ်ဝႆႉၼင်ႇၵဝ်ႇဢႃႈ။ မၼ်းၵေႃႈၸင်ႇလႆႈၽၢၼ်ႇႁဵတ်းဝူဝ်းၼေႃႈ လႅၼ်ႈမႃးတေႃးပၼ်ပႁိယၼႆႉ တၢႆထင်တီႈပႅတ်ႈ။ ပေႃးတၢႆထင်တီႈပႅတ်ႈယဝ်ႉၵေႃႈ ဢဝ်ပရိၼိပ်ႉပၢၼ်ႇၵမ်းလဵဝ်။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႃႇ ၸဝ်ႈရႁၼ်းတႃႇတႄႉတႄႉလႄႈ ယင်းဢမ်ႇတၼ်းဝႆႈၽြႃးသင်ႇၶႃႇလႄႈ ဢဝ်ၼိပ်ႉပၢၼ်ႇၵမ်းလဵဝ် ဢၼ်ဝႃႈၼၼ်ႉ။ ပေႃးတေဢဝ်ၼႂ်းၽဝၸၢတ်ႈပၢၼ်ၼႆႉဝႃႈတႄႉၵေႃႈ ၸႂ်ႈယူႇ ဢမ်ႇပေႃးၶႅမ်ႉ ဢမ်ႇပေႃးလီ။ ၵူၺ်းၵႃႈ ပေႃးတေဢဝ်ၽဝၸၢတ်ႈလင်ပူၼ်ႉမႃး တီႈဢၼ်မၼ်းလႆႈႁဵတ်းဝႆႉၼၼ်ႉၼႆလႄႈ ဢၼ်ၼႆႉယင်းၵႄႇၵွၼ်ႇဝႃႈ။ ၵွပ်ႈပိူဝ်ႈသင်ၼႃႇ ၶဝ်ပဵၼ်လုၵ်ႈသထေး မီးၵေႃႉၵၼ်သီႇၵေႃႉႁႃႈၵေႃႉ ၶဝ်ၸင်ႇလႆႈၵႂႃႇသိုဝ်ႉဢဝ်မႄႈမွၵ်ႇယႃႈမႃး မူၼ်ႈမူၼ်ႈသိူဝ်းသိူဝ်း။ ထိုင်တီႈၶဝ်မူၼ်ႈသိူဝ်းဢိမ်ႇယဝ်ႉၼႆႁႃႉ ၶဝ်သမ်ႉၶိုၼ်းၶႃႈႁႅမ်ပႅတ်ႈၼႆ သမ်ႉဢဝ်ၶူဝ်းလဵင်းၶူဝ်းၸႂ်ႉ ဢၼ်တီႈမၼ်းႁၢင်ႈၶိူင်ႈၼၼ်ႉ ငိုၼ်းၵေႃႈဢမ်ႇပၼ် သမ်ႉႁႅမ်ပိူၼ်ႈတၢႆထႅင်ႈ။ ၵွပ်ႈပိူဝ်ႈဝိပႃႇၵဝူၼ်ႉလႆႈႁဵတ်း တီႈမႄႈၼၢင်းမွၵ်ႇယႃႈၼၼ်ႉၼႆလႄႈ ၸင်ႇလႆႈမႃးတွပ်ႇတႅၼ်းၶိုၼ်းၼၼ်ႉၼႃႇ။ မၼ်းၵေႃႈသမ်ႉမႃးတၢႆပဵၼ် မႄႈၽၢႆးၼႆႉၵေႃႈ မႄႈၽီလူးၼႆႉၵေႃႈ မၼ်းၵေႃႈသမ်ႉၶိုၼ်းတွင်းၸၢတ်ႈမၼ်းၶိုၼ်းၼႆလႄႈ မၼ်းၵေႃႈမႃးတေႃးပႁိယၼၼ်ႉတၢႆ။ ပေႃးတၢႆယဝ်ႉၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇၵမ်းလဵဝ်။ ဢၼ်ၼႆႉ တွၼ်ႈၼင်ႇၸဝ်ႈရႁၢၼ်းတႃႇၵေႃႈ ဢမ်ႇမီးၽႂ်လွတ်ႈလႆႈၼင်ႇၵဝ်ႇ။ မၼ်းမီးလၢႆၸဝ်ႈလၢႆပႃးၼႃႇ ၵွပ်ႈပိူဝ်ႈမၼ်းမီးဢၵျွင်းမၼ်းလင်ဢႃႈ လႆႈႁဵတ်းဝႆႉၼင်ႇၵဝ်ႇ။ မိူၼ်ၼင်ႇၸၵ်ႉၶုပႃႇလၼၼ်ႉၵေႃႈ မိူၼ်ၼင်ႇၼၼ်ႉ ၼၼ်ႉၵေႃႈ ပဵၼ်ၸဝ်ႈရႁၢၼ်းတႃႇၼၼ်ႉၼႃႇ ႁဵတ်းၵၢၼ်တြႃးၼႆႉ တေႃႇထိုင်တႃပေႃးမွတ်ႇၵႂႃႇၼၼ်ႉ။ ဢီႈသင်ၵေႃႈ မၼ်းမီးဢၵျွင်းမၼ်း တၢင်ႇႁဵတ်းဝႆႉ မူတ်းမူတ်းသဵင်ႈသဵင်ႈ ၵၢမ်ႇၽႂ်ၵၢမ်ႇမၼ်း ၵုသူဝ်ႇၽႂ်ၵုသူဝ်ႇမၼ်း။ ၵူၺ်းၵႃႈ မိူဝ်ႈဢၼ်ႁဝ်းယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉမီးတိၼ်မီးမိုဝ်း ယင်းတိုၵ်ႉႁဵတ်းလႆႈ ယင်းတိုၵ်ႉၸၢင်ႈတိုဝ်းၵမ်လႆႈတႄႉ မိူဝ်ႈလွင်ႈတၢင်းထဝ်ႈ ယင်းပႆႇမႃးၼိပ်ႉၸၢၵ်ႈတိူဝ်ႉ၊ မိူဝ်ႈလွင်ႈတၢင်းၸဵပ်းတၢင်းမႆႈၼၼ်ႉ ပႆႇမႃးၼိပ်ႉၸၢၵ်ႈတိူဝ်ႉ၊ မိူဝ်ႈလွင်ႈတၢင်းတၢႆၼၼ်ႉ ပႆႇမႃးၼိပ်ႉၸၢၵ်ႈတိူဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ယႃႇပေၵူဝ်လွင်ႈထဝ်ႈၼၼ်ႉ၊ ယႃႇပေၵူဝ်လွင်ႈဢၼ်ပဵၼ်ၼၼ်ႉ၊ ယႃႇပေၵူဝ်လွင်ႈဢၼ်တၢႆၼၼ်ႉ။ မိူၼ်ၼင်ႇႁဝ်းမႃးၸၢင်ႈတိုဝ်းၵမ်တြႃးၵၼ်ယူႇ ၽွင်းယၢမ်းလဵဝ်ၼႆႉၵေႃႈ မိူၼ်ၼင်ႇႁဝ်းၽိုၵ်းထဝ်ႈဢႃႈ။ ယဝ်ႉၵေႃႈ မိူၼ်ၼင်ႇႁဝ်းၽိုၵ်းၸဵပ်း ၽိုၵ်းပဵၼ် ၽိုၵ်းၶႆႈဢႃႈၼႃႇ၊ ႁဝ်းမႃးၶၢမ်ႇဝေႇတၼႃႇၼႆႉ ၼႆႉပွင်ႇဝႃႈ ႁဝ်းမႃးၽိုၵ်းပဵၼ်ၼႃႇ။ ဢမ်ႇၸႂ်ႈဝႃႈ မၼ်းပဵၼ်မႃးၵွႆႈၽိုၵ်းၼႆႉ မၼ်းဢမ်ႇတၼ်း။ တွင်းဝႃႈ ႁဝ်းၶၢမ်ႇလႆႈၵႃႈႁိုဝ် ႁဝ်းယိူၼ်ႉလႆႈၵႃႈႁိုဝ် ၼမ်ၵႃႈႁိုဝ် ဢၼ်ၼႆႉမၼ်းတေလီၶႃႈၼၼ်ႉ။ ၵွပ်ႈပိူဝ်ႈမၼ်းတေလၢင်ႉတိၵ်းတိၵ်းဢႃႈ။ ဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼႆႉ ပွင်ႇဝႃႈမၼ်းလၢင်ႉတိၵ်းတိၵ်းဢႃႈ။ ပေႃးမိူဝ်ႈမၼ်းမူတ်းမႃးယဝ်ႉၼႆၵေႃႈ ၵမ်းၵႄႈ ၵမ်းၵေႃႈႁွတ်ႈဢႃႈ။ တွင်းဝႃႈ ပေႃးႁဝ်းလူဝ်ႇမႃးၽိုၵ်းထဝ်ႈဝႆႉ လိူဝ်သေၼၼ်ႉၼႆႉ ႁဝ်းလူဝ်ႇမႃးၽိုၵ်းပဵၼ် ယေႃးၵႃႇမၼ်းပႆႇမႃးတႄႉတႄႉလိူဝ်ၼႆၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ဢၼ်ၼႆႉပဵၼ်ယေႃးၵႃႇ။ ပဵၼ်ဝေႇတၼႃႇ ပဵၼ်တုၵ်ႉၶဝေႇတၼႃႇၼႆႉ ပဵၼ်ယေႃးၵႃႇၼေႃႈ။ ပဵၼ်လွင်ႈတၢင်းပၢႆးဢမ်ႇယူႇလီ ပၢႆးၸဵပ်း ပၢႆးမႆႈ ပၢႆးၶႆႈ ပၢႆးၼၢဝ်ၼၼ်ႉ ၸင်ႇဝႃႈ မိူဝ်ႈဢၼ်ႁဝ်းယင်းပႆႇပဵၼ် တိူဝ်ႉၼၼ်ႉၼႆႉၵေႃႈ ႁဝ်းလူဝ်ႇၽိုၵ်းပဵၼ်။ ပေႃးႁဝ်းၽိုၵ်းပဵၼ်လႆႈယဝ်ႉၼႆ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆၵေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ ဢၼ်မႆႈဢၼ်ႁွၼ်ႉယူႇၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတၵူၺ်း။ ဢၼ်ၼႆႉ ႁဝ်းၽိုၵ်းပဵၼ်ၼႃႇ။ တေႃႇထိုင်ၶဝ်ႈမႃးထိုင်တီႈၼႂ်းမၢၵ်ႇႁူဝ်ၸႂ်ဢႃႈ မၢင်ပွၵ်ႈ ၸဵပ်းၸဵပ်းၸႂ်တၢႆ ပေႃးၶႂ်ႈၵိူတ်ႇ၊ ႁိူဝ်ႇၸီႈတၢႆ ပေႃးၵိူတ်ႇ ဢၼ်ဝႃႈၼၼ်ႉ တၢႆၵေႃႈ တိူင်းမၼ်းၼႃႇ၊ မၼ်းဢမ်ႇၸႂ်ႈၶွင်ႁဝ်းလူး။ ပွင်ႇဝႃႈ ႁဝ်းမႃးၽိုၵ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း၊ ႁဝ်းမႃးၽိုၵ်းၸုၼ်ႉၶၼ်ႇထႃႇႁႃႈပိူင်။ ပေႃးႁဝ်းၽိုၵ်းလႆႈၸိူင်ႉၼႆ တိၵ်းတိၵ်းယဝ်ႉၼႆၵေႃႈ ထိုင်ဝၼ်းၼႃႈထႃႈပၢႆမႃးၼႆႉ ႁဝ်းတိုၼ်းတေလႆႈၶၢမ်ႇၵၼ်ၵူႈၵေႃႉ။ ယဝ်ႉတႄႉဝႃႈ မၢင်ၵေႃႉၵေႃႈ တေလႆႈၶၢမ်ႇၵႄႇ၊ မၢင်ၵေႃႉၵေႃႈ တေလႆႈၶၢမ်ႇၼမ်၊ မၢင်ၵေႃႉၵေႃႈ တေလႆႈၶၢမ်ႇတႄႉတႄႉ။ တွၼ်ႈၼင်ႇ မၢင်ၸဝ်ႈ မၢင်ပႃး ပဵၼ်ၸဝ်ႈဢရိယႃႇပိူၼ်ႈ မၢင်ပွၵ်ႈၼႆႉ ၼွၼ်းယူႇ ဢမ်ႇပႆႇတၢႆ ဢၢၼ်ႇႁူဝ် 5 ပီ 10 ပီၵေႃႈမီး လႆႈၶၢမ်ႇဝေႇတၼႃႇၼႆႉ။ ၵူၺ်းၵႃႈ မိူၼ်ၼမ်ႉၼႆႉ ၼမ်ႉမၼ်းၼၼ်ႉၼႃႇ မၼ်းပဵၼ်ယူႇ မၼ်းၸဵပ်းယူႇသေတႃႉၼႆၵေႃႈ မၼ်းတိတ်းၵၼ်ၼၼ်ႉၼႃႇ၊ ၸႂ်မၼ်းၵႂႃႇၸပ်းၸွမ်းၼၼ်ႉၼႃႇ၊ မၼ်းပဵၼ်လွင်ႈဝေႇတၼႃႇ ပဵၼ်လွင်ႈၶၼ်ႇထႃႇႁႃႈပိူင်။ မၼ်းၵႂႃႇတိတ်းၸပ်းၵပ်း မၼ်းဢဝ်မႃးပဵၼ်ၶွင်မၼ်း၊ ဢဝ်မႃးပဵၼ်ႁူဝ်မၼ်း ၶႃမၼ်း မိုဝ်းမၼ်း တူဝ်မၼ်း ၸႂ်မၼ်း ၸဵပ်းမၼ်း။ ထုၵ်ႇတီႈယႃၵေႃႈယႃ၊ ပေႃးယႃဢမ်ႇႁၢႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈတေလႆႈၸုၼ်ႉ တေလႆႈၽႃႈဝၢင်းလႄႈ။ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ ပေႃးပဵၼ်ဢရိယႃႇၼၼ်ႉ ၵွပ်ႈပိူဝ်ႈမၼ်းယၢမ်ႈတၢႆမႃးယဝ်ႉၵေႃႈ လွင်ႈတႃႇတေတၢႆထႅင်ႈတႄႉၵေႃႈ ၸိူဝ်းတီႈမၼ်းယၢမ်ႈတၢႆယဝ်ႉၼႃႇ တႃႇတေတၢႆထႅင်ႈတႄႉၵေႃႈ မၼ်းၵေႃႈဢမ်ႇယၢပ်ႇဢႃႈၼႃႇ။ ပေႃးမၼ်းမီးတြႃးယူႇၼႂ်းတူဝ်ၼႂ်းၸႂ်မၼ်းယဝ်ႉတႄႉၵေႃႈ မၼ်းၶႂ်ႈတၢႆၶိင်ႇလႂ် ပဵၼ်ၸိူင်ႉတၢႆ ပဵၼ်ယေႃးၵႃႇသင်တၢႆ ၼႆၵေႃႈ ၵႃႈတေလႆႈပွႆႇၽႃႈဝၢင်းပႅတ်ႈမူတ်းမူတ်းသဵင်ႈသဵင်ႈၵူၺ်းၼေႃႈ။ ထိုင်တီႈၵမ်းလိုၼ်းသုတ်းမႃး ၸင်ႇဝႃႈ ပေႃးႁဝ်းၽိုၵ်းလႆႈၼမ်ၵႃႈႁိုဝ် ႁဝ်းယိူၼ်ႉလႆႈၼမ်ၵႃႈႁိုဝ် ႁဝ်းၶၢမ်ႇလႆႈၼမ်ၵႃႈႁိုဝ် ႁဝ်းႁဵတ်းလႆႈၼမ်ၵႃႈႁိုဝ်ၵေႃႈ ပွင်ႇဝႃႈ မၼ်းတေၵဵပ်းသိမ်းဝႆႉပၼ်ႁဝ်းၶႃႈၼၼ်ႉ ၵၢၼ်တီႈႁဝ်းၶၢမ်ႇၼၼ်ႉ။ ၵၢၼ်တီႈႁဝ်းဢမ်ႇၶၢမ်ႇၼႆႉ ႁဵတ်းၵႂႃႇႁဵတ်းမႃးၼႆႉ ပေႃးႁဝ်းဢမ်ႇယၢမ်ႈၽိုၵ်းၸဵပ်း ၽိုၵ်းၵူၼ်ႉ ၽိုၵ်းၶိုၼ်ႈ ဢမ်ႇယၢမ်ႈၽိုၵ်းဝေႇတၼႃႇဝႆႉယဝ်ႉၼႆၸိုင်ၼႆႉ ပေႃးမၼ်းပဵၼ်မႃးၼႆႉ ႁဝ်းဢမ်ႇၶႂ်ႈႁပ်ႉလႆႈ။ ၸႂ်ႁဝ်းၼႆႉ တေပဵၼ်ဢၵုသူဝ်ႇၵိူတ်ႇၶိုၼ်ႈမႃး။ ၵွပ်ႈပိူဝ်ႈၼၼ်လႄႈ ၵေႃႈ ႁႂ်ႈႁဝ်းၽိုၵ်း ႁႂ်ႈပေႃးႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈဝႃႈ လွင်ႈတၢင်းထဝ်ႈတၢင်းပဵၼ်ၼႆႉ ယုမ်ႇဝႃႈ ၽႂ်ၵေႃႈတေဢမ်ႇလွတ်ႈ။ လႅဝ်ႉထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ လွင်ႈတၢင်းတၢႆမႃးၼႆႉ တိုၼ်းတေမီးၵၼ်ၵူႈၵေႃႉ တိုၼ်းတေလႆႈတၢႆၵူႈၵေႃႉ။ ယႃႇပေၵူဝ် လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ။ လူဝ်ႇႁႃလွင်ႈတၢင်းတႃႇတေဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ၼႆႉ ဢၼ်ႁဝ်းမႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ တႃႇတေႁဵတ်းႁႂ်ႈႁဝ်းဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉၵေႃႈ ပဵၼ်ဢၼတ်ႉတ။ ဢၼ်တေႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ပဵၼ်ဢတ်ႉတ။ ဢတ်ႉတ ဢဝ်ၵိူတ်ႇ ဢဝ်ထဝ်ႈ ဢဝ်ပဵၼ် ဢဝ်တၢႆ။ ပေႃးႁဝ်းဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆၼႆၵေႃႈ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ် ဢၼတ်ႉတ။ ၸင်ႇဝႃႈ ပေႃးမၼ်းၼင်ႈယူႇ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ တင်ႈတႄႇၸိၵ်းႁူဝ် တေႃႇပၢႆတိၼ်၊ ၸဵပ်းႁူဝ်ၵေႃႈ ဢမ်ႇမီးႁူဝ်၊ ၸဵပ်းၶႃၵေႃႈ ဢမ်ႇမီးၶႃ၊ ၸဵပ်းမိုဝ်းၵေႃႈ ဢမ်ႇမီးမိုဝ်း၊ ၸဵပ်းတူဝ်ၵေႃႈ ဢမ်ႇမီးတူဝ်၊ ၸဵပ်းၵူၼ်ႈၵေႃႈ ဢမ်ႇမီးၵူၼ်ႈ၊ ၸဵပ်းၸႂ်ၵေႃႈ ဢမ်ႇမီးၸဵပ်း။ တီႈမၼ်းၸဵပ်းယူႇၼႆႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်ဢၼတ်ႉတၼႆႉ။ ပွင်ႇဝႃႈ ႁႂ်ႈႁဝ်းၽိုၵ်းၸုၼ်ႉႁူဝ် ၸုၼ်ႉၶႃ ၸုၼ်ႉမိုဝ်း ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း။ ပေႃးပဵၼ်ၸိူင်ႉၼႆၼႆႉ ပွင်ႇဝႃႈ ၸုၼ်ႉၶၼ်ႇထႃႇ။ ပေႃးၸုၼ်ႉၶၼ်ႇထႃႇလႆႈၵေႃႈ ပဵၼ်ဢရိယႃႇ၊ ၸုၼ်ႉတူဝ်လႆႈပဵၼ်ရူႇပ၊ ၸုၼ်ႉၸႂ်လႆႈပဵၼ်ဢရူႇပ၊ ၸုၼ်ႉၶၼ်ႇထႃႇလႆႈပဵၼ်ဢရိယႃႇ။ ၸုၼ်ႉတူဝ်မႃးလၢႆၵေႃႈ ဢမ်ႇလႆႈၼင်ႇၵဝ်ႇ။ မၢင်ၵေႃႉ တူဝ်ၼႆႉ ၶႂ်ႈပဵၼ်ၵေႃႈပဵၼ်ဢႃႈ၊ ၸႂ်တႄႉ ဢမ်ႇၶႂ်ႈၸုၼ်ႉလႆႈ၊ ၼၼ်ႉၼႃႇ တေၵႂႃႇပဵၼ်ရူႇပဝႃႈ။ ပေႃးႁဝ်းၵႂႃႇယၵ်ႉတူၺ်းတီႈဢၼ်ယုၵ်ႉၼၼ်ႉ တူၺ်းတေႃႇထိုင်ဢၼ်ၸဵပ်းဢၼ်ၵူၼ်ႉ ပေႃးၶိုၼ်ႈပေႃးသုတ်း ပေႃးၶိုၼ်ႈပေႃးသုတ်းၵႂႃႇ၊ တူၺ်းမိူဝ်ႈလႂ်ၵေႃႈ သုတ်းၵႂႃႇ သုတ်းၵႂႃႇၼႆႉ ပိူၼ်ႈႁွင်ႉဝႃႈ ၸုၼ်ႉရုပ်ႈဝႃႈ။ ၼႆႉမၼ်းတေၵႂႃႇပဵၼ်ရူႇပဝႃႈ။ ပေႃးၸုၼ်ႉၼၢမ်ႇလႆႈၼႆၵေႃႈ သမ်ႉပဵၼ်ဢရူႇပဝႃႈ။ ထၢင်ႇဝႃႈမၼ်းမီးၸႂ်ၼႆၵေႃႈ မၢတ်ႈတူၺ်းတီႈၸႂ် တေႃႇထိုင်ၸႂ်ၼႆႉ လဵၵ်ႉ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 လူင်းၼႆ ၸႂ်ၼႆႉႁၢႆပႅတ်ႈ၊ ၼၼ်ႉပိူၼ်ႈႁွင်ႉဝႃႈ ၸုၼ်ႉၼၢမ်ႇဝႃႈ။ ဢၼ်ၸုၼ်ႉၶၼ်ႇထႃႇၼႆႉ ပွင်ႇဝႃႈၸဵပ်းၼႆႉ။ ၵွပ်ႈပိူဝ်ႈဝႃႈ ၼႂ်းယုၵ်ႉလႄႈ ဝိၺ်ႇၺၢၼ်ႇၼႆႉ မၼ်းတေမႃးၸူႉတီႈၸဵပ်းၼႆႉ။ ၼႂ်းဢၼုလေႃးမၺၢၼ်ႇၼၼ်ႉ ၸႂ်ၼႆႉ မၼ်းတေမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်။ တေဝႃႈၵႂႃႇၸွမ်းယုၵ်ႉၵေႃႈဢမ်ႇၸႂ်ႈ၊ တေၵႂႃႇၸွမ်းၸႂ်ၵေႃႈဢမ်ႇၸႂ်ႈ။ ဢၼ်တီႈဝႃႈ ၵႂႃႇၸွမ်းၸဵပ်းၵေႃႈ ဢမ်ႇၸႂ်ႈ၊ တိုတ်ႉၶဝ် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မႃးယူႇပဵၼ်ဢၼ်ၼိုင်ႈဢၼ်လဵဝ်။ ၶိုဝ်းမၼ်းႁဵတ်းၵၢၼ် ထၢင်ႇႁၢင်ႈႁဵတ်းၵၢၼ်ၶွင်မၼ်း၊ ၵူၺ်းၵႃႈ တေဢဝ်ဢတ်ႉတဢွၵ်ႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉ မၼ်းပဵၼ်ဢတ်ႉတ။ တီႈဢၼ်မၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်မၼ်း ၸႂ်မၼ်း ၸဵပ်းမၼ်း ပဵၼ်ၶၼ်ႇထႃႇၶွင်မၼ်းၼၼ်ႉၼႃႇ၊ ဢၼ်မၼ်းၵႂႃႇယိုတ်းယပ်းၵပ်းမၼ်ႈဝႆႉၼၼ်ႉ ပဵၼ်ဢတ်ႉတတိတ်ႉထိ။ ႁဝ်းၵေႃႈလူဝ်ႇဝူၼ်ႉဝၢင်းဝႃႈ မၼ်းမီးမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁဝ်းဝၢင်းဢတ်ႉတ။ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ၼႆႉၵေႃႈ ႁဝ်းဝၢင်းဢတ်ႉတ။ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉပွင်ႇဝႃႈ ႁဝ်းဝၢင်းဢတ်ႉတ။ ပေႃးႁဝ်းဢမ်ႇလိုမ်းဢၼတ်ႉတၼႆၵေႃႈ ပွင်ႇဝႃႈ ႁဝ်းဝၢင်းဢၼတ်ႉတၵႂႃႇလၢႆးလဵဝ်။ ပေႃးႁဝ်းလိုမ်းဢၼတ်ႉတၼႆၵေႃႈ မၼ်းသမ်ႉၶိုၼ်းပဵၼ်ဢတ်ႉတၶိုၼ်းၼၼ်ႉၼႃႇ၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႃႇ၊ ၼၼ်ႉပွၵ်ႈၶိုၼ်းပဵၼ်ဢတ်ႉတ။ ပေႃးဢမ်ႇမီးႁူဝ် မီးၶႃ မီးမိုဝ်း ဢမ်ႇမီးတူဝ် မီးၸႂ် ဢမ်ႇမီးၸဵပ်းၵေႃႈ ပွင်ႇဝႃႈပဵၼ်ဢၼတ်ႉတ။ ပေႃးဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ၊ ပေႃးဝၢင်းဢမ်ႇလႆႈၼႆၵေႃႈ ပဵၼ်ဢတ်ႉတၼၼ်ႉ။ ဢဝ်ဢၼတ်ႉတ သမ်ႉၵွၵ်းဢွၵ်ႇဢတ်ႉတလႄႈ ပေႃးလီတႄႉတႄႉမၼ်း။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။